ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ပေႃးဢမ်ႇထွမ်ႇၵႂၢမ်းၽြႃး သမ်ႉတေထွမ်ႇၵႂၢမ်းၽႂ်။ ႁေႃးဝႆႉမိူဝ်ႈဝၼ်းထီႉ 24 လိူၼ်ဢွၵ်ႇထူဝ်ႇပႃႇ ပီ 2023 ပီပုတ်ႉထသႃႇသၼႃႇ 2567 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်း ဢၼတ်ႉတၼႆႉၼႆႉ ဝၼ်းလႃႈသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယႅၵ်ႉတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတတႄႉၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ထူၺ်ႈၸႂ်ၶဝ်ႈၵိူတ်ႇ ထူၺ်ႈၸႂ်ဢွၵ်ႇတၢႆ ထူၺ်ႈၸႂ်ၶဝ်ႈပဵၼ် ထူၺ်ႈၸႂ်ဢွၵ်ႇလု ပွင်းၵိူတ်ႇလႅပ်ႈတၢႆၼႆႉ ဢမ်ႇၸႂ်ႈဝႃႈႁဝ်းတူၺ်းလွၵ်ႇလွၵ်ႇလၢႆလၢႆ၊ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ် ၺၢၼ်ႇတၢင်းဝူၼ်ႉသိုဝ်ႈၸႂ် ႁၼ်သၽႃႇဝတီႈဢၼ်မၼ်းဢုပ်ႉပိူင်ႇလႆႈ။ ၸင်ႇဝႃႈ တီႈလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ မၼ်းတိုၼ်းႁဵတ်းၵၢၼ်ယူႇ တိုၼ်းဝၼ်းတိုၼ်းၶိုၼ်း၊ မၼ်းၵိုတ်းဢိတ်းဢွတ်း။ ၶဝ်ႈလႄႈ ယႃႇပေဢွၵ်ႇၵေႃႈဢမ်ႇလႆႈ၊ ဢွၵ်ႇလႄႈ ယႃႇပေၶဝ်ႈၶိုၼ်းလႄႈ ၼႆၵေႃႈဢမ်ႇလႆႈ။ ၼႆႉတႄႉတႄႉၼႆႉ ၶႂ်ႈႁူႉဢၼ်ပွင်ႇၸႅင်ႈလႅင်းသႂ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉ မၼ်းဢမ်ႇၸႂ်ႈတူဝ်ႁဝ်းၼႆႉ မၼ်းပဵၼ်ဢၼတ်ႉတ။ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုဝ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်သႃႉၸႂ်ဢမ်ႇလီ။ ဢၼ်ၼႆႉ မၼ်းမႃးလွင်ႈၸႂ်ၵၼ်ၼႃႇ။ မၼ်းၽူင်ႉပိဝ်ၵႂႃႇတၢင်းလင်ၼႆၵေႃႈ ႁႂ်ႈႁူႉဝႃႈ မၼ်းၽူင်ႉပိဝ်ၵႂႃႇတၢင်းလင်။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၺၢၼ်ႇပိင်ႇၺႃႇ တႃႇတေႁၼ်သၽႃႇဝပိူင်တႄႉ တီႈမၼ်းပဵၼ်ယူႇ။ ဢမ်ႇၸႂ်ႈဝႃႈ ႁႂ်ႈမၼ်းပိဝ်ၵႂႃႇ ၵႃႈဝႃႈၵႃႈပဵၼ်လႄႈ ပေႃးဢမ်ႇႁူႉသင်လႃးလႃး ဝႃႈၼၼ်၊ ဢမ်ႇႁၼ်သင်လႃးလႃး ဝႃႈၼၼ် ယႃႇပေႁႂ်ႈမၼ်းပဵၼ်။ ၵွပ်ႈၼၼ် မၼ်းဝူၼ်ႉတၢင်းလင်ၵေႃႈ ႁူႉဝႃႈမၼ်းဝူၼ်ႉတၢင်းလင်ၼႆ၊ တၢင်းလင်ပူၼ်ႉမႃးၼၼ်ႉ ယွၼ်ႉပိူဝ်ႈသင်ၼႆ ဝူၼ်ႉတိၵ်းတိၵ်းလႃႇၼႆ။ မဵဝ်းဝႃႈ ၸႂ်ဝႃႈၼၼ်ႉ ပေႃးမၼ်းၸဵပ်းတႄႉၸဵပ်းၼႃႇ တုၵ်ႉၶတႄႉတုၵ်ႉၶၼႃႇ ၸႂ်ၼႆႉမၼ်းပိဝ်ၼႃႇ မၼ်းယပ်းလႆႈ မၼ်းတူၺ်းမၼ်းလႆႈလီလီ မၼ်းၵႂႃႇလီလီဢႃႈ ၸွင်ႇမၢင်ပွၵ်ႈၸဵပ်းဢဝ်ၵႂႃႇ ၵူၺ်းၵႃႈ မၼ်းၵႂႃႇသေတႃႉၼႆၵေႃႈ ၵိုတ်းလႄႈ ယႃႇပေၵႂႃႇၼႆ မၼ်းဝႃႈၼႆ။ ၵွပ်ႈဝႃႈ မၼ်းဝႃႈလႆႈၼႆၵေႃႈ ႁဝ်းပေႃးပွင်ႇၸႅင်ႈလႅင်းသႂ်ဝႃႈ တၢင်းလင်ၼႆႉ မၼ်းသုတ်းယဝ်ႉၼႃႇ မၼ်းသဵင်ႈယဝ်ႉၼႃႇ မၼ်းတေဢမ်ႇဢဝ်ၶိုၼ်းလႆႈယဝ်ႉၼႃႇ။ ၵုမ်ႇၵႃႈဢဝ်မႃးဝူၼ်ႉၼႆလႄႈ မၼ်းၵေႃႈပဵၼ်တုၵ်ႉၶလီလီၵူၺ်း မီးၽွၼ်းလီသင်။ ၶိုဝ်းႁဝ်းႁူႉဢၼ်တၼ်းၸွမ်းၼႆလႄႈ ၶိုၼ်းႁၼ်ၼႆဝူၼ်ႉၸွမ်းၼႃႇ ၶိုၼ်းမႄးတူဝ်မႄးၸႂ် တီႈမၼ်းပဵၼ်ၸွမ်းၼႃႇ။ မၼ်းၸႂ်ႈဝႃႈ ဝူၼ်ႉပွၵ်ႈလဵဝ် သွင်ပွၵ်ႈဢႃႈ ပေႃးမၼ်းႁၼ်ၵေႃႈ လူဝ်ႇသိုပ်ႇဝူၼ်ႉတိၵ်းတိၵ်းၼၼ်ႉၼႃႇ။ 10 ပွၵ်ႈ 20 ပွၵ်ႈ 100 ပွၵ်ႈ 1000 ပွၵ်ႈ 10000 ပွၵ်ႈၵေႃႈ လူဝ်ႇဝူၼ်ႉတိၵ်းတိၵ်းၼႃႇ။ ၵွပ်ႈပိူဝ်ႈသင်လႃႇ ၵၢၼ်တီႈႁဝ်းႁၼ်ယူႇလႄႈ ဝူၼ်ႉယူႇၼႆႉ မၼ်းမၢၼ်ႇယဝ်ႉ မၼ်းၽိတ်းပိူင်ႈယဝ်ႉ။ တေႃႇထိုင်မၼ်းပေႃးႁူႉႁၼ် ဢိမ်ႇတႄႉဝႃႈ ဢေႃႈ တႄႉၼႆႉ တၢင်းလင်ဢဝ်လူးၼေႃႈၼႆ မၼ်းဢဝ်ၶိုၼ်းလႆႈယဝ်ႉၼႆ။ ႁဝ်းဝူၼ်ႉၵေႃႈ မိူၼ်ႁဝ်းယွင်ႇလႆႈလူးၼႆ မိူၼ်ၵူၼ်းတၢႆ ဢမ်ႇမီးၽွၼ်းလီသင်။ လိူင်ႈမၼ်း လၢဝ်းမၼ်းပေႃးယဝ်ႉယဝ်ႉၼႆ ႁဝ်းသမ်ႉတေဢဝ်မႃးဝူၼ်ႉၵေႃႈ မၼ်းပဵၼ်တုၵ်ႉၶလီတိၵ်းတိၵ်းလူးၼႆ။ ပေႃးမၼ်းႁၼ်ယဝ်ႉ ဝူၼ်ႉယဝ်ႉ ႁူႉယဝ်ႉ ႁၼ်ယဝ်ႉ ဝူၼ်ႉယဝ်ႉ ႁူႉယဝ်ႉၼႆ မၼ်းၼမ်ပဵၼ်ၼမ်မႃးၼႆ မၼ်းတေဢိမ်ႇ။ တႃႇမၼ်းတေဝူၼ်ႉၼမ်ၵေႃႈ ဝူၼ်ႉၵႄႇမႃးၵမ်းၼႆႉ၊ တႃႇတေဝူၼ်ႉၵႄႇၵေႃႈ မၼ်းဝူၼ်ႉပႅတ်ႈဢႃႈ၊ မၼ်းၵေႃႈသၵ်ႉသႃႇ မၼ်းၵေႃႈဢိမ်ႇလီၵႂႃႇၼၼ်ႉၼႃႇ ၶဝ်ဝႃႈ။ ၵမ်းၼႆႉ လွင်ႈတၢင်းမၼ်းၵႂႃႇဝူၼ်ႉတၢင်းလင်ၼၼ်ႉၼႆၵေႃႈ မိူၼ်ၼၼ်ၼင်ႇၵဝ်ႇ။ ၸွင်ႇႁဝ်းလၢမ်းလႆႈႁႃႉ မိူဝ်ႈၽုၵ်ႈတေပဵၼ်ႁိုဝ်။ မၼ်းတေထၢင်ႇလႆႈၵေႃႈ ဢမ်ႇၸႂ်ႈ၊ တေပဵၼ်ႁိုဝ်။ မိူဝ်ႈၽုၵ်ႈမိူဝ်ႈႁိုဝ်ယူႇၼၼ်ႉ ဝူင်ႈၼႃႈ လိူၼ်ၼႃႈ ပီၼႃႈ ၸၢတ်ႈၼႃႈၼၼ်ႉ မၼ်းဢမ်ႇႁူႉဢမ်ႇလၢမ်းလႆႈၼႃႇ။ ၵူၼ်းႁဝ်း ပေႃးမၼ်းႁူႉတၢင်းၼႃႈလႆႈၼႆ မၼ်းဢမ်ႇတုၵ်ႉၶဢႃႈ။ ၵွပ်ႈပိူဝ်ႈမၼ်းဢမ်ႇႁူႉလႆႈၼၼ်ႉၼႃႇ မၼ်းၸင်ႇတေတုၵ်ႉၶ။ မိူဝ်ႈၼႆႉလီ မိူဝ်ႈၽုၵ်ႈတေႁၢႆႉၵေႃႈ ဢမ်ႇႁူႉလူး။ မိူဝ်ႈၼႆႉႁၢႆႉ မိူဝ်ႈၽုၵ်ႈသမ်ႉတေလီၵေႃႈ မၼ်းဢမ်ႇႁူႉလႆႈ။ ဢမ်ႇမီးၽႂ်လၢမ်းႁူႉလႆႈၼၼ်ႉ။ ၸွင်ႇဝႃႈ လွင်ႈတၢင်းၼႃႈၼၼ်ႉၼႆၵေႃႈ မိူၼ်သင်လႃႇ မိူၼ်ၵူၼ်းၼွၼ်းလပ်းၼၼ်ႉၼႃႇ ဢၼ်ႁဝ်းဝူၼ်ႉၼၼ်ႉ။ ထိုင်မိုၼ်းတႃမႃး ဢမ်ႇမီးသင် တိုၵ်ႉယူႇတီႈၼႆႈ တိုၵ်ႉၼင်ႈယူႇတီႈၼႆႈ ဢမ်ႇမီးသင် တၢင်းၼႃႈၼၼ်ႉ။ မိူင်းၵေႃႈ ဢမ်ႇပႆႇလႅင်းတိူဝ်ႉ ယင်းတိုၵ်ႉမိုတ်ႈဝႆႉ ၵၢင်ၶမ်ႈမိူဝ်ႈလဵဝ်ၼႆႉ ၶဝ်ဝႃႈ။ ႁဝ်းပေႃးၵႂႃႇဝူၼ်ႉၼႂ်းမိူဝ်ႈၽုၵ်ႈၼၼ်ႉၼႃႇ တီႈတႄႉ တႃဝၼ်းယင်းပႆႇဢွၵ်ႇလႄႈ မၼ်းတူၵ်းၵၼ်ၼေႃႈ၊ မၼ်းမိူၼ်ၼၼ်ဝႃႈ။ ဢၼ်ႁဝ်းၵႂႃႇဝူၼ်ႉလွင်ႈတၢင်းၼႃႈၼၼ်ႉ မိူၼ်ၵူၼ်းၼွၼ်းလပ်းဢႃႈ၊ ၵေႃႈလႆႈယူႇတဵတ်ႈတဵတ်ႈယဵၼ်ယဵၼ်၊ မၼ်းမႃးယူႇသိုဝ်ႈၵေႃႈ ဢမ်ႇဝူၼ်ႉ ဢမ်ႇႁူႉဢမ်ႇႁၼ် ဢမ်ႇဝူၼ်ႉၼႆ တဵတ်ႈတဵတ်ႈယဵၼ်ယဵၼ် သီႇသီႇယူႇ၊ ႁၼ်ယူႇၵေႃႈ ဢမ်ႇဝူၼ်ႉ၊ မႃးပေႃးဝူၼ်ႉယူႇၵေႃႈ သမ်ႉဢမ်ႇႁၼ်ၼၼ်ႉၼႃႇ။ မၼ်းမိူၼ်ႁိုဝ်ၼႆ မိူၼ်ၵူၼ်းတႃမွတ်ႇဢႃႈ၊ ပိူၼ်ႈႁွင်ႉ ဢဝိၸ်ႉၸႃႇ တႃမွတ်ႇ လပ်းသိင်ႇၽိတ်းဢႃႈ။ ႁဵတ်းယူႇ ဢမ်ႇႁူႉ ဢမ်ႇႁူႉ သမ်ႉႁဵတ်းယူႇတိၵ်းတိၵ်း၊ ၼင်ႈယူႇ ဢမ်ႇႁူႉ ဢမ်ႇႁူႉ ၼင်ႈယူႇတိၵ်းတိၵ်းၼႆ သတိဝႃႈမၼ်း ၵေႃႈႁႂ်ႈမၼ်းႁူႉဢထိပ်ႉပႄႇ။ ၵွပ်ႈပိူဝ်ႈႁဝ်းႁဵတ်းၵၢၼ်ၼႃႇ ႁဝ်းႁဵတ်းၵၢၼ်မၼ်းၼေႃႈ။ ၵၢၼ်ၽႂ်ၵၢၼ်မၼ်းၼႃႇ မၼ်းႁဵတ်းၼႃႇ။ ၵွပ်ႈပိူဝ်ႈၼၼ် ၵွပ်ႈပိူဝ်ႈၶႂ်ႈ ၵွပ်ႈပိူဝ်ႈ ၸၢင်ႉၼမ် ၸၢင်ႉယႂ်ႇ ၸၢင်ႉယႂ်ႇ ၸၢင်ႉၼမ် ၸၢင်ႉတိုဝ်းၵမ် ၼႃႇ ၸၢင်ႉဢၼ်ၼၼ်ႉတႄႉ ဢမ်ႇၸႂ်ႈၼႃႇ ၸၢင်ႉတိုဝ်းၵမ်။ ၵွပ်ႈပိူဝ်ႈႁဵတ်းတႄႉတႄႉ ၸၢင်ႉတိုဝ်းၵမ်တႄႉတႄႉလႄႈ ၵွပ်ႈပိူဝ်ႈႁင် ၵွပ်ႈပိူဝ်ႈၶႂ်ႈလီၶႂ်ႈမျၢတ်ႈ ၸင်ႇလႆႈၸၢင်ႉၵမ်။ မၼ်းၵေႃႈမီးၵၢၼ်ၽႂ်ၵၢၼ်မၼ်း။ ၵၢၼ်ဢၼ်ႁဝ်းႁဵတ်းၵၢၼ်တြႃးၼႆႉ ၵွပ်ႈပိူဝ်ႈႁဝ်းၸၢင်ႉၵမ် ႁဵတ်းတိၵ်းတိၵ်း ႁဵတ်းၼမ်ၼမ် ယႃႇပေၵူဝ်မၼ်းၵႄႇ။ ႁဵတ်းၵွပ်ႈပိူဝ်ႈသင် ၵွပ်ႈပိူဝ်ႈၶႂ်ႈလီၶႂ်ႈမျၢတ်ႈလႄႈႁဵတ်းၼႃႇ။ ၸၢင်ႉယႂ်ႇၸၢင်ႉၼမ် ၵွပ်ႈပိူဝ်ႈၶႂ်ႈလီၶႂ်ႈမျၢတ်ႈၼႃႇ။ ၸၢင်ႉတိုဝ်း ၸၢင်ႉယႂ်ႇၸၢင်ႉၼမ် ၵွပ်ႈပိူဝ်ႈၶႂ်ႈလီၶႂ်ႈမျၢတ်ႈလႄႈ ၸင်ႇလႆႈၸၢင်ႉတိုဝ်းၵမ်ၼၼ်ႉၼႃႇ။ ဢမ်ႇၸႂ်ႈၸၢင်ႉဢီးလႄႈ ႁိုင်ပေႃးလႆႈလႄႈ မၼ်းဢမ်ႇလႆႈ၊ မၼ်းၵေႃႈတေလႆႈၸႂ်ႉၶၢဝ်းယၢမ်း ၼႃႇ တေႃႇထိုင်ၼမ်ႉမၼ်းပေႃးတဵမ်ၵႅဝ်ႈၵႂႃႇ။ ၵမ်းၼႆႉ ပေႃးတူၺ်းၵႂႃႇတူၺ်းမႃးၼႆ ၸင်ႇဝႃႈ ဢၼ်ႁဝ်းဝူၼ်ႉလွင်ႈသႂ်ၼၼ်ႉ မၼ်းႁူႉတၢင်းၼႃႈၵေႃႈယဝ်ႉ၊ မၼ်းဝူၼ်ႉတၢင်းလင်ၵေႃႈယဝ်ႉ၊ မၼ်းဝူၼ်ႉသင်ၵေႃႈယဝ်ႉ၊ ၼၼ်ႉၵေႃႈ ၽူင်းယူႇတိၵ်းတိၵ်းၵေႃႈယဝ်ႉ။ ႁဝ်းတေႁူႉလွင်ႈသႂ်ၼႆႉ မၼ်းပဵၼ်ႁိုဝ်တႄႉ။ တီႈဢၼ်မိူဝ်ႈႁဝ်းဢမ်ႇပႆႇႁူႉၼႆႉ ႁဝ်းထၢင်ႇဝႃႈ ႁဝ်းပဵၼ်ၸဝ်ႈမၼ်းၼႃႇ၊ ႁဝ်းထၢင်ႇဝႃႈ ႁဝ်းပဵၼ်သင်ႇမၼ်းလႆႈ၊ တီႈတႄႉ မၼ်းသင်ႇလႆႈဢိတ်း၊ ႁဝ်းပဵၼ်ၶႃႈမၼ်း၊ မၼ်းဢမ်ႇၸႂ်ႈပဵၼ်တပႄးႁဝ်း၊ ႁဝ်းပဵၼ်တပႄးမၼ်း။ ၵမ်းၼိုင်ႈ ပေႃးပဵၼ်ၵႂႃႇပဵၼ်မႃး ၸူဝ်ႈလဵတ်ႈမိူဝ်ႈဢွၼ်ၵမ်းၵေႃႈ ပေႃးပဵၼ်ယဝ်ႉၼႃႇ။ ပေႃးမၼ်း ႁဝ်းပဵၼ်ၸဝ်ႈမၼ်းတႄႉၼႆ ႁဝ်းလူဝ်ႇၵိုတ်းမၼ်းလႆႈၼႃႇ။ ၵိုတ်းၵမ်းလဵဝ် ယႃႇပေဝူၼ်ႉ ဢမ်ႇဝႃႈလႆႈ၊ ၵမ်းပေႃးလိုမ်းဢဝ်ပၢၼ်ႁဝ်းဢႃႈ။ ၵွပ်ႈပိူဝ်ႈၼၼ် တႅၼ်းႁဝ်းႁၼ်လွင်ႈၸႂ် တီႈမၼ်းပဵၼ်ယူႇ တီႈမၼ်းၽူင်ႉၽူင်ႉပိဝ်ပိဝ်ၼၼ်ႉ ယွၼ်ႉပိူဝ်ႈသင်ၼႆ ၵမ်းလိုၼ်းသုတ်းမႃးၼႆႉၵေႃႈ မၼ်းမႃးယဝ်ႉတီႈဝႃႈ ၸႂ်ဢၼ်တီႈႁဝ်းႁၵ်ႉတူဝ်ၵူဝ်တၢႆၼႆႉ ယွမ်းၸုၼ်ႉၵူႈၸိူဝ်ႉၵူႈလွင်ႈ၊ ယွမ်းၸုၼ်ႉ ပုၵ်ႉၸႃႇၶူဝ်းၶွင်ငိုၼ်းၶမ်း၊ ယွမ်းၸုၼ်ႉတူဝ်ဢင်ႇၵႃႇလၵ်ႉၶၼႃႇ တႃႇတေဢဝ်ဢသၢၵ်ႈၼႆႉယူႇလႆႈ။ တၢၼ်ႇႁဝ်းႁၵ်ႉၸႂ်ဝႃႈၼၼ်ႉ ႁဝ်းႁတ်းၸုၼ်ႉၸဵင်ႇၸဵင်ႇဢႃႈ ၵွပ်ႈပိူဝ်ႈႁဝ်းဢမ်ႇပႆႇၶႂ်ႈတၢႆၵၼ်ၼေႃႈ။ ႁဝ်းယင်းတိုၵ်ႉၵူဝ်တၢႆယူႇ။ မၼ်းၶႂ်ႈပဵၼ်ႁႃၵေႃႈယဝ်ႉဝႃႈ ဢုတ်ႉၸႃႇၶူဝ်းၶွင်ငိုၼ်းၶမ်းၼႆႉ မၼ်းသဵင်ႈၵႂႃႇၵေႃႈ ႁႃလႆႈယူႇ။ ဢိင်ၵႃႇလၵ်ႉၶၼႃႇၸဝ်ႈၵဝ်ႇၼၼ်ႉ မၼ်းပုၼ်ႉမၼ်းၶၢတ်ႇၵႂႃႇၼႆၵေႃႈ မၼ်းပႆႇတၢႆၵေႃႈယဝ်ႉ ဢမ်ႇပႆႇၶႂ်ႈတၢႆတိူဝ်ႉ။ မၼ်းပဵၼ်ၸိူင်ႉၼၼ်ၵေႃႈဝႃႈ ၵွပ်ႈပိူဝ်ႈဝႃႈ ယုမ်ႇယမ်မၵ်းမၼ်ႈဝႃႈ မၼ်းပဵၼ်ၸႂ်ႁဝ်းလူးၼႆ ႁဝ်းဢမ်ႇပႆႇၶႂ်ႈၸႂ်ၶၢတ်ႇ ဢမ်ႇပႆႇၶႂ်ႈတၢႆတိူဝ်ႉ။ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇဝႆႉၸိူင်ႉၼၼ်။ ၵူၼ်းၼႂ်းလေႃးၵႃႉၼၼ်ႉၵေႃႈ သမ်ႉပဵၼ်ၸိူင်ႉၼၼ်ၸိုင်ၸိုင်။ ဢၼ်ၼႆႉၵေႃႈ ႁဝ်းပေႃးႁူႉႁၼ်ပွင်ႇဝႃႈ ၸႂ်တီႈဢၼ်ႁဝ်းၵၢၼ်ႉလုမ်းလႃး ၵၢၼ်ႉႁၵ်ႉ ၵၢၼ်ႉလုမ်းလႃးမၼ်းဝႆႉလီလီၼၼ်ႉ တီႈတႄႉၼႆႉ ႁဝ်းပေႃးဢမ်ႇဢုပ်ႇဢမ်ႇၽွင်းငမ်း ဢမ်ႇၸီႉသင်ႇလႆႈမၼ်းဢိတ်းၼႆၼႆႉ ႁဝ်းပေႃးပွင်ႇၽွင်ႈၼၼ်ႉၼႃႇ။ ပေႃးပွင်ႇယဝ်ႉၼႆၵေႃႈ ႁဝ်းၵေႃႈတေဢမ်ႇယွင်ႇ။ ဢၼ်လႂ်မဵဝ်းထုၵ်ႇလီၸုၼ်ႉၵေႃႈ လူဝ်ႇၸုၼ်ႉ။ မဵဝ်းဝႃႈႁဵတ်းၵၢၼ်တၢင်းလီၼၼ်ႉ ၼႆႉ ဢမ်ႇလူဝ်ႇဝႃႈ ႁဵတ်းၵၢၼ်တြႃးၸိူဝ်း ႁဵတ်းၵၢၼ်လီၵၢၼ်မျၢတ်ႈ ႁဵတ်းၵၢၼ်တႃႇတေပဵၼ်ၵူၼ်းလီၽီမျၢတ်ႈၵူၺ်းၼႆၵေႃႈ ပိူၼ်ႈယင်းယွမ်းၸုၼ်ႉဢသၢၵ်ႈၸဝ်ႈၵဝ်ႇ။ ႁဵတ်းၵၢၼ်ၸိူဝ်ႉၵၢၼ်ၶိူဝ်းၸိူင်ႉၼၼ်ၼႃႇ ယၢမ်ႈယွမ်းၸုၼ်ႉဢသၢၵ်ႈၸဝ်ႈၵဝ်ႇ ၼင်ႇႁိုဝ်ၸိူဝ်ႉၶိူဝ်းတေၶိုၼ်ႈယႂ်ႇမႂ်ႇသုင်။ ႁဝ်းဝႃႈလွင်ႈၵၢၼ်ဝၢၼ်ႈၵၢၼ်မိူင်းၼႆႉ ပိူၼ်ႈယင်းယွမ်းၸုၼ်ႉဢသၢၵ်ႈပိူၼ်ႈ။ ၵၢၼ်ႁဵတ်းလွင်ႈတၢင်းလီၼၼ်ႉၵေႃႈ ၼၼ်ႉၼင်ႇၵဝ်ႇ။ ပေႃးဝႃႈႁဵတ်းလွင်ႈတၢင်းလီလႄႈ ႁဵတ်းလွင်ႈတၢင်းတႃႇၼ သီႇလ သမထၼႆႉ ႁဝ်းဝႃႈပိုၼ်ႉထၢၼ် ပုၵ်ႉၵူဝ်ႇလီၼၼ်ႉ ပိူၼ်ႈတေၶႃႈတေႁႅမ်ဝႃႈ ပိူၼ်ႈတေဢဝ်တၢႆဝႃႈၼႆၵေႃႈ တိူင်းမၼ်းၼေႃႈ။ ပေႃးဝႃႈႁဵတ်းလွင်ႈတၢင်းလီလႄႈ ပိူၼ်ႈယင်းဝႃႈသွၼ်လီယူႇၼႆၵေႃႈ ႁဝ်းဢမ်ႇလူဝ်ႇသေလၢႆဢသၢၵ်ႈႁဝ်း။ ပုၵ်ႉၵူဝ်ႇလီၵူၼ်းမျၢတ်ႈပိူၼ်ႈ ဢၼ်တေပူၼ်ႉမႃးၼၼ်ႉ ဢၼ်ပိူၼ်ႈလႆႈၵႂႃႇပဵၼ်ၶုၼ်ၽီ ႁွတ်ႈထိုင်ၶုၼ်ၽီ ႁွတ်ႈထိုင်ၶုၼ်လီ ၶုၼ်မျၢတ်ႈၼၼ်ႉၼႃႇ ၵွပ်ႈပိူဝ်ႈဝႃႈ ပိူၼ်ႈယွမ်းၸုၼ်ႉဢသၢၵ်ႈပိူၼ်ႈ ပိူၼ်ႈႁၵ်ႉတူဝ်ၵူဝ်တၢႆ။ ပေႃးႁဵတ်းလွင်ႈတၢင်းလီၼႆႉ ယႃႇပေႁဵတ်းလႆႈ လွင်ႈတၢင်းလီၼႆႉ ႁဵတ်းလွင်ႈတၢင်းမိူဝ်ႈတိၵ်းတိၵ်းၵူၺ်းလႄႈၼႆႉ မၼ်းတိုၼ်းဢမ်ႇႁွမ်လႆႈဢႃႈ။ ၽူႈဢၼ်ယၢမ်ႈႁဵတ်းလွင်ႈတၢင်းလီသေႇသေႇၼၼ်ႉ ပေႃးတေဢမ်ႇပၼ်ႁဵတ်းတၢင်းလီၼႆႉ တႃႇတၢႆဝႆႉယဝ်ႉဢႃႈ။ ပေႃးဝႃႈ ပေႃးႁဵတ်းလွင်ႈတၢင်းလီၼႆႉ ၶႂ်ႈတၢႆၵေႃႈတိူင်းမၼ်းၼႃႇ။ ဢမ်ႇပဵၼ်သင် ဢမ်ႇၵူဝ်တၢႆ လွင်ႈတၢင်းလီဢၼ်ဝႃႈၼၼ်ႉ။ မိူၼ်ၼင်ႇႁဝ်းမႃးႁဵတ်းၵၢၼ်တြႃးၼၼ်ႉ ၶႅၼ်း ႁဝ်းၶႅၼ်းလူဝ်ႇႁတ်းၸုၼ်ႉ။ ၵွပ်ႈပိူဝ်ႈမၼ်းပဵၼ်ၵၢၼ်လီၵၢၼ်မျၢတ်ႈၼေႃႈ။ ႁဝ်းၵေႃႈဢမ်ႇထုၵ်ႇလီႁၵ်ႉတူဝ်ၵူဝ်တၢႆ။ ဝၼ်းၼိုင်ႈၸဝ်ႉၸဝ်ႉၼႆႉ မၼ်းပူၼ်ႉၼႃႇတၢင်းတၢႆမႃးၼၼ်ႉ ၵူၼ်းႁဝ်းၵိူတ်ႇမႃးတင်းတေတၢႆ။ ၵူၺ်းၵႃႈ မၼ်းတေတၢႆလွၵ်ႇတၢႆလၢႆႁႃႉ တၢႆလႄႈမီးၵႃႈၶၼ်ဢၼ်ၼႆႉၼမ်လွင်ႈ။ ႁဝ်းတၢႆႁိုင် ပေႃးမီးၵႃႈမီးၶၼ်ၵႂႃႇ ယႃႇပေတၢႆလွၵ်ႇလၢႆလၢႆ တၢႆဢမ်ႇႁူႉႁူဝ်ႁူႉႁၢင်ၵႂႃႇ တၢႆသုမ်းမိုဝ်ႉသုမ်းၶိင်ႇ သုမ်းၶၢဝ်းသုမ်းယၢမ်းၵႂႃႇလၢႆလၢႆၼႆႉ ၵိုင်ႇတၢၼ်ႇမႃးၵိူတ်ႇပဵၼ်ၵူၼ်းႁိုဝ် တၢႆၵေႃႈမၼ်းတေတၢႆၵႂႃႇလၢႆလၢႆ သုမ်းၸူဝ်ႈသုမ်းၸႃႇသုမ်းပၢၼ်။ ႁၼ်ႁဝ်းတၢႆၼၼ်ႉၼႆႉ ႁိုင်ပေႃးမီးၵႃႈမီးၶၼ်ၵႂႃႇ ဢလူဝ်း ႁဵတ်းတြႃးၼင်ႈတြႃးတၢႆဝႃႈၼႆၼႆႉ ၸိုဝ်ႈသဵင်ၵေႃႈလီယူႇၼင်ႇၵဝ်ႇ။ ၼင်ႈတြႃးတၢႆ မၼ်းတၢႆၼင်ႇၵဝ်ႇ။ ၼင်ႈတြႃးမိူၼ်ႁဝ်းၼင်ႈတႄႉ မၼ်းတၢႆ။ ၼႆႉ ပေႃးမိူၼ်ဢၼ်ႁဝ်းၵႆႉႁေႃးသေႇသေႇလႄႈ ၵႂႃႇယူႇၼိူဝ်ႁူၺ်ႈ ၼိူဝ်လွႆၼိူဝ်ၶမ်းလႄႈလႄႈ ၶၢမ်ႇၵိၼ်ၶဝ်ႈၵိၼ်ၼမ်ႉလႄႈၵေႃႈ တၢႆယူႇၼင်ႇၵဝ်ႇၼႃႇ။ ပေႃးဢမ်ႇလႆႈတြႃးၵေႃႈ တၢႆတႄႉၼႃႇ။ ၵူၺ်းၵႃႈ တၢႆတႄႉၼႆႉ ၵေႃႈမၼ်းၼၼ်ႉ ၶိုၼ်ႈၵႂႃႇပဵၼ်ၶုၼ်ၽီၼင်ႇၵဝ်ႇဢႃႈ။ ၸၢတ်ႈၼႃႈတႄႉ ႁူႉဝႃႈမၼ်းတေလီဢႃႈ။ ပိူၼ်ႈႁဵတ်းထိုင်တၢၼ်ႇၼၼ်ႉတၢၼ်ႇလိူဝ်လူး ႁဵတ်းၵၢၼ်တြႃးၼေႃႈၼၼ်ႉ။ ႁဵတ်းပေႃးဢမ်ႇၶၢမ်ႇဢိုပ်းၶဝ်ႈဢိုပ်းၼမ်ႉ ပေႃးတၢႆယွၼ်ႉမၼ်းၼၼ်ႉၼႃႇ။ ထိုင်ဝႃႈၸၢတ်ႈၼႃႈမႃးၵေႃႈ သမ်ႉလီၼင်ႇၵဝ်ႇ လႆႈၸိူဝ်ႉလႆႈၽၼ်းၼၼ်ႉၼႃႇ။ ၵေႃႈယင်းလီယူႇဢႃႈ။ ပေႃးၵူၼ်းတၢႆၵေႃႈ ပဵၼ်ၽီၼၼ်ႉၼႃႇ ပဵၼ်ၶုၼ်ၽီၼၢင်းၽီၼႃႇ။ ပေႃးဢတ်ႉတတၢႆပဵၼ်ဢရိယႃႇၼႃႇ ၽႂ်တၢႆၵေႃႈ ပွင်ႇဝႃႈႁဝ်းဢမ်ႇသုမ်း။ ပေႃးမႃးသွၼ်ၼႂ်းၸူဝ်ႈၽဝၸၢတ်ႈႁဝ်း မိူဝ်ႈလဵဝ်ၼႆႉ ဢသၢၵ်ႈမၼ်းပွတ်းၼႃႇ။ ဢၼ်ဝႃႈမၼ်းတေယႂ်ႇၶိုၼ်ႈၼႆႉ မၼ်းမီးယဝ်ႉၼႃႇ မိူဝ်ႈလဵဝ်ၼႆႉ မၼ်းပဵၼ်ၵႃႈပၢၼ်တီႈဢသၢၵ်ႈပွတ်းဝႃႈ။ 100 ပီယွမ်း 1 ပီ 100 ပီယွမ်း 1 ပီဢႃႈ ယွမ်းတိၵ်းတိၵ်းဢႃႈၼႆႉ။ မိူဝ်ႈၵႃႈပၢၼ်ၽြႃးပဵၼ်ၸဝ်ႈၼႆႉ မၼ်းမီးယူႇ 120 ၼႆၼႆႉ။ မိူၼ်ၼင်ႇၽြႃးပဵၼ်ၸဝ်ႈၼႆႉ မီး 80 ယဝ်ႉၼႃႇ။ ၵူၺ်းၵႃႈ ၵၢပ်ႈမိူဝ်ႈၽြႃးပဵၼ်ၸဝ်ႈတိုၵ်ႉယူႇသဝ်းၼႆႉ မီးယူႇ 120 ပီဢႃႈ။ မိူၼ်ၼင်ႇၸဝ်ႈဢႃႇၼၼ်ႇတႃႇၶဝ် မိူၼ်ၼင်ႇၸဝ်ႈမႁႃႇၵတ်ႉသပၶဝ်ၸိူဝ်းၼႆႉ ဢသၢၵ်ႈၶဝ်မီးယူႇ 120။ ၼၢင်းဝိသႃႇၶႃႇၶဝ်ၵေႃႈ ဢသၢၵ်ႈမီး 120။ ၵေႃႈၼႆ ဢဝ်တင်ႈတႄႇပူၼ်ႉၼၼ်ႉမႃး 2500 ၼႆႉ 2500 ဢၼ်ၼၼ်ႉ မၼ်းယွမ်းမႃး 25 ပီ၊ 100 ပီ ယွမ်း 1 ပီလူး။ 120 ၵေႃႈ ပွင်ႇဝႃႈမၼ်း ၵႃႈပၢၼ်မိူဝ်ႈလဵဝ်ၼႆႉ ယူႇလႆႈတႄႉတႄႉၵေႃႈ မွၵ်ႈၵႃႈ 95။ မၼ်းတေယွမ်းလူင်းတိၵ်းတိၵ်းၼႃႇ။ 100 ပီ ယွမ်း 1 ပီဢႃႈ။ တေႃႇထိုင် ဢသၢၵ်ႈၵူၼ်းၼႆႉ မီးယူႇ 10 ပီၵူၺ်းၼႃႇ။ ပေႃးဝႃႈ ယၢမ်းမိူဝ်ႈၵၢပ်ႈၼၼ်ႉၼႆႉ တေႁဵတ်းႁိုဝ်ၵေႃႈ ဢမ်ႇႁူႉ။ မၼ်းဢမ်ႇမီးၽြႃး တြႃး သင်ႇၶႃႇ၊ ဢမ်ႇမီးသိၼ်သီႇလ၊ ဢမ်ႇမီးလွင်ႈတၢင်းလီသင်ဢႃႈ။ ႁဝ်းၵေႃႈ တေမိူဝ်းၸွမ်းပိူၼ်ႈၼင်ႇၵဝ်ႇ။ ယႃႇပေသူးတွင်းမုင်ႈမွင်း ၶႂ်ႈၵႂႃႇပဵၼ်ဢႃႈ။ ၼႂ်းၸူဝ်ႈၽဝၸၢတ်ႈၼႆႉ ဢၼ်မၼ်းပဵၼ်ဢၼ်တႄႉတႄႉယူႇၼႆႉ ဢၼ်ၼႆႉ ႁဝ်းလူဝ်ႇႁတ်းႁတ်း။ ပေႃးတေႁဵတ်းလွင်ႈတၢင်းလီလႄႈ တေတၢႆဝႆႉဢေႃႈဝႃႈ ၵေႃႈတိူင်းမၼ်းလႃႈ။ ႁူႉဝႃႈ ၵိူတ်ႇမႃးတေတၢႆၼႆႉ တီႈၵေႇသုတ်းမၼ်းၼႆႉ တၢႆၼႂ်းၽဝၸၢတ်ႈပၢၼ်ၼႆႉၼႆၵေႃႈ ၸၢတ်ႈၼႃႈမႃး တေႁူႉဝႃႈ မၼ်းတေၶႅမ်ႉဢႃႈ ၵိုင်ႇတၢၼ်ႇၼႃႇ ႁဝ်းလႆႈမႃးပဵၼ်ၵူၼ်းလႄႈ လႆႈမႃးၶတ်းၸႂ်ႁဵတ်းၵၢၼ်တြႃးတႄႉ တေႃႇၸူဝ်ႈသုတ်းပၢၼ် တေႃႇၼႆႉဢဝ်ၵႂႃႇ တေႃႇၼႆႉၵႂႃႇ ဝၼ်းတၢင်းမိူဝ်းၼႃႈ။ ႁဝ်းလူဝ်ႇမၵ်းမၼ်ႈၼႂ်းၸႂ်ႁဝ်းဝႆႉၸိူင်ႉၼႆ။ ဢမ်ႇၸႂ်ႈဝႃႈ ႁဵတ်းလေႃးလႄးၵၼ်တိၵ်းတိၵ်းၼႃႇ။ မိူဝ်ႈႁဵတ်းၵေႃႈႁဵတ်း မိူဝ်ႈဢမ်ႇႁဵတ်းၵေႃႈသမ်ႉဢမ်ႇႁဵတ်းယူႇ။ မိူဝ်ႈလီၵေႃႈလီ မိူဝ်ႈမိူဝ်ႈၵေႃႈမိူဝ်ႈ တိၵ်းတိၵ်း ႁဵတ်းသုၼ်သၢၼ်လေႃးလႄးၵၼ်တိၵ်းတိၵ်းၼႆႉ ဢမ်ႇလႆႈ။ ပေႃးႁဝ်းႁူႉတူဝ်ယဝ်ႉၼႆၵေႃႈ တေႃႇၼႆႉၵႂႃႇတၢင်းၼႃႈၼႆႉ ႁဝ်းတေယူႇလႆႈမွၵ်ႈႁိုဝ်ၵေႃႈဢမ်ႇႁူႉ။ တေယူႇလႆႈ 10 ပီႁိုဝ် တင်း 5 ပီႁိုဝ် တင်း 20 ပီႁိုဝ် ဢမ်ႇႁူႉလႆႈၼႃႇ။ ၼႂ်းၶၢဝ်းယၢမ်းၸူဝ်ႈၶၢဝ်း ဢၼ်ႁဝ်းတေသိုပ်ႇယူႇၵႂႃႇတၢင်းၼၼ်ႉ ၼႂ်း 5 ပီ 10 ပီ 20 ပီ 30 ပီၼႆႉ ယူႇႁိုဝ်မၼ်းပေႃးမီးၵႃႈမီးၶၼ်၊ ယူႇၵေႃႈ ယႃႇပေမၼ်းသုမ်းလွၵ်ႇသုမ်းလၢႆ။ ၵၢၼ်တၢင်းလီဝႃႈၼႆႉ မၼ်းႁဵတ်းလႆႈၵူႈၸိူဝ်ႉၵူႈလွင်ႈ။ လွင်ႈမၼေႃးၵုသူဝ်ႇ ဝၸီႇၵုသူဝ်ႇ ၵႃႇယၵုသူဝ်ႇ လွင်ႈဝူၼ်ႉလီလၢတ်ႈလီႁဵတ်းလီၼၼ်ႉ ႁႂ်ႈမီးဝႆႉၼႂ်းတူဝ်ၼႂ်းၸႂ်သေႇသေႇ။ ၵွပ်ႈပိူဝ်ႈဝႃႈ ႁဝ်းၵိူတ်ႇမႃးၼႆႉၵေႃႈ ဢမ်ႇမီးၽႂ်မႃးၸွမ်းႁဝ်းလူး၊ ထိုင်တီႈတၢႆၵေႃႈ ဢမ်ႇမီးၽႂ်တၢႆၵႂႃႇၸွမ်းႁဝ်း၊ တၢႆၽႂ်တၢႆမၼ်းၵူၺ်းၼႃႇ။ ဢၼ်ႁဝ်းမႃးထူပ်းမႃးၺႃးၵၼ် မႃးလီၵၼ် မႃးႁၢႆႉၵၼ်ၸိူဝ်းၼၼ်ႉၼႆႉ မၼ်းမိူၼ်မႃးထူပ်းၺႃးၵၼ်ၼႂ်းၵၢၼ် ဢမ်ႇမီးၽႂ်ၸွႆႈလႆႈ။ ၵူၺ်းၵႃႈ ႁဝ်းၵိူတ်ႇမႃး ၽဝၸၢတ်ႈပဵၼ်ၵူၼ်း ၼႂ်းၸၢတ်ႈၼႆႉၼႆႉ တီႈလႂ်ပိူၼ်ႈႁဵတ်းၵၢၼ်တၢင်းလီ တီႈလႂ်ပိူၼ်ႈမီးၽွၼ်းလီ ၼႆၵေႃႈ ႁဝ်းလူဝ်ႇသေႃးၶႃႈ ႁဝ်းလူဝ်ႇၸၢင်ႈတိုဝ်းၵမ်။ ယဝ်ႉၵေႃႈ ပေႃးဝႃႈမၼ်းပဵၼ်ၶေႃႈဢၼ်လမ်ႇလွင်ႈ တႄႉတႄႉၼႃႇၼႃႇၼၼ်ႉၵေႃႈ ဢၼ်ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼႆႉ လႆႈဝႃႈ ၵၢမ်ႇႁဝ်းလီပူၼ်ႉမူတ်းဢႃႈ။ ၽြႃးပဵၼ်ၸဝ်ႈၼႆႉ သွၼ်ဝႃႈ ပေႃးသူႁဵတ်းလီ သူတေလႆႈလီ၊ ပေႃးသူႁဵတ်းႁၢႆႉ ႁဵတ်းမိူၵ်ႈ သူတေလႆႈၶၢမ်ႇ၊ ပေႃးသူႁဵတ်းလီ သူတေလႆႈၸၢင်ႇ။ ဢမ်ႇမီးၽႂ်တေၸွႆႈသူလႆႈ။ ၵဝ်ၼႆႉ ပဵၼ်ၼႃႈတီႈ တႃႇတေမွၵ်ႇၼႄသဵၼ်ႈတၢင်းသူၵူၺ်း။ သဵၼ်ႈတၢင်းႁဵတ်းၸိူင်ႉၼႆ တေလႆႈၵႂႃႇၸိူင်ႉၼႆ၊ ပေႃးၽိတ်းသိၼ်ၽိတ်းထမ်း တေလႆႈၵႂႃႇဢပႄႇသီႇၽုမ်ႇမိ ၼႃႇ။ ပေႃးႁဵတ်းသဵၼ်ႈတၢင်းၸိူင်ႉၼႆၸိူင်ႉၼႆ တေလႆႈၵႂႃႇၶိုၼ်းၵိူတ်ႇပဵၼ်ၵူၼ်းပဵၼ်ၽီ။ ပေႃးႁဵတ်းသမထ တေလႆႈၵႂႃႇပဵၼ်သၢမ်။ ပေႃးၶႂ်ႈပူၼ်ႉလွင်ႈတၢင်းဢၼ်ၵိူတ်ႇ ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈၼႆႉ ႁူႉဝႃႈ ပေႃးပဵၼ်ပုထုၸၼႃႇ ဢၼ်တိုၵ်ႉၼႃႇၼၼ်ႉတႄႉၼႆၵေႃႈ ႁူႉဝႃႈ မၼ်းတေဢမ်ႇပူၼ်ႉတၢင်းတုၵ်ႉၶ မၼ်းပဵၼ်ၵၢၼ်ၵဝ်ႇ တီႈဢၼ်ႁဝ်းယၢမ်ႈႁဵတ်းမႃးသဵင်ႈသဵင်ႈၼႆႉ၊ ၵၢၼ်မႂ်ႇ တီႈဢၼ်ႁဝ်းယင်းဢမ်ႇယၢမ်ႈႁဵတ်းၼၼ်ႉ ၵဝ်ႁႃမႃးယဝ်ႉ ၼႂ်းၶၢဝ်းတၢင်း ဢူဝ်ႇသီႇ ဢသင်ႇၶႆႇ ပၢႆသႅၼ်ၵမ်ႇၽႃႇၼႆႉ လႆႈမႃးယဝ်ႉ။ ၵူၺ်းၵႃႈ ၵဝ်တေမွၵ်ႇၼႄသဵၼ်ႈတၢင်းသူ တေယၢင်ႈၸွမ်းသဵၼ်ႈတၢင်း ဢရိယမၵ်ႉၵ ပႅတ်ႇပိူင်ၼႃႇ။ ၼၼ်ႉၵေႃႈ ပေႃးထိပၵ်ႉၶိယ 37 ၼႃႇ ပိၵ်ႇထမ်းဢရိယၸဝ်ႈ ဝိၼ်ၶဝ်ႈၼိပ်ႉပၢၼ်ႇ ၼႆႉ ၽြႃးပဵၼ်ၸဝ်ႈႁေႃးဝႆႉ လီလီငၢမ်းငၢမ်းၼၼ်ႉ ပေႃးၶႂ်ႈမိူဝ်းၵေႃႈ ၽြႃးပဵၼ်ၸဝ်ႈမွၵ်ႇ ပေႃးၶႂ်ႈမိူဝ်း ၶႂ်ႈပူၼ်ႉတၢင်းတုၵ်ႉၶ ၶႂ်ႈၵိူတ်ႇ ၶႂ်ႈထဝ်ႈ ၶႂ်ႈပဵၼ် ၶႂ်ႈတၢႆ ပဵၼ်ၵေႃႉဢၼ်ၵႂႃႇတၢင်းၼႃႈလႄႈ ဢမ်ႇပွၵ်ႈၶိုၼ်းတၢင်းလင်ၶိုၼ်းၼၼ်ႉ တႃႇတေပိၵ်ႉဢပႄႇသီႇၽုမ်ႇမိလႆႈၼၼ်ႉ ၵဝ်သွၼ်ဝႆႉလီလီယဝ်ႉ။ ၵဝ်မွၵ်ႇၶူဝ်းလၢႆးမၼ်းဝႆႉလီလီယဝ်ႉ။ ပေႃးသူႁဵတ်းၸွမ်းၼႆၵေႃႈ ႁူႉဝႃႈသူတေလႆႈမိူဝ်း တေလႆႈႁွတ်ႈ။ ပေႃးသူဢမ်ႇႁဵတ်းၸွမ်းၼႆတႄႉၵေႃႈ ဢမ်ႇၸၢင်ႈႁဵတ်းႁိုဝ်။ သူႁဵတ်းလီၵေႃႈသူၸၢင်ႇ သူႁဵတ်းဢမ်ႇလီၵေႃႈသူၶၢမ်ႇၼႃႇ ဢမ်ႇမီးၽႂ်ၸွႆႈလႆႈၼႃႇ။ ၼႆႉ ၽြႃးပဵၼ်ၸဝ်ႈသွၼ်ၸိူင်ႉၼႆ။ ပွင်ႇဝႃႈ ႁဝ်းလႆႈမႃးထူပ်းၺႃး ပုတ်ႉထၽြႃးပဵၼ်ၸဝ်ႈၼႆႉ ပဵၼ်ၸဝ်ႈတီႈမီးပိၺ်ႇၺႃႇ။ ၵတ်ႉၶႃႈလႄႈ ႁဝ်းမိူဝ်းထူပ်းၺႃးတၢင်ႇသႃႇသၼႃႇ ၼၼ်ႉသမ်ႉပဵၼ်ၽီၽၢၼ်ႇသၢင်ႇပၼ်ၼၼ်ႉၼႃႇ သႃႇသၼႃႇတၢင်ႇၸိူဝ်ႉတၢင်ႇလွင်ႈၼၼ်ႉ။ ပေႃးသူမႃးၶဝ်ႈသႃႇသၼႃႇၵဝ် ဢၼ်သူလႆႈႁဵတ်းတၢင်းမိူၵ်ႈတၢင်းသင်ၼၼ်ႉ တေႁၢႆမူတ်းမူတ်း။ လွင်ႈတၢင်းလီၼႆႉ သူတေလႆႈၶၢမ်ႇ သူတေလႆႈၸၢမ်ႇ။ လွင်ႈတၢင်းမိူဝ်ႈပဵၼ်သူႁဵတ်းဝႆႉၼႆႉ ၵဝ်တေၶၢမ်ႇပၼ်ၵူၺ်း မၼ်းပဵၼ်ၸိူင်ႉၼၼ်ၼေႃႈ။ ပေႃးတၢင်းသႃႇသၼႃႇၼႆႉ တီႈတႄႉမၼ်းဢမ်ႇၸႂ်ႈၼႃႇ မၼ်းဢမ်ႇၸႂ်ႈမဵဝ်းပိူၼ်ႈ။ ၸင်ႇဝႃႈ ၽြႃးပဵၼ်ၸဝ်ႈၼႆႉ မီးၺၢၼ်ႇပိင်ႇၺႃႇ ပေႃးယၢင်ႈၸွမ်းသဵၼ်ႈတၢင်း ပုတ်ႉထၽြႃးပဵၼ်ၸဝ်ႈၼႆၵေႃႈ ႁဝ်းတေပူၼ်ႉတၢင်းတုၵ်ႉၶလႆႈတႄႉ။ ၼႆၵေႃႈ ပိူဝ်ႈၼၼ် ႁဝ်းၵိူတ်ႇမႃး ၽဝၸၢတ်ႈပၢၼ်ၼႆႉၼႆႉ ဢမ်ႇမႅၼ်ႈၵေႃႈ ႁဝ်းယူႇသုမ်း ယူႇမီးၵႃႈမီးၶၼ် ယူႇၶိင်ႇၶႃႈၶၢဝ်းယၢမ်းလႂ် ယူႇဝၼ်းၵေႃႈ ႁႂ်ႈမီးၵႃႈၶၼ်ဝၼ်း၊ ယူႇဝူင်ႈ ႁႂ်ႈမီးၵႃႈၶၼ်ဝူင်ႈ၊ ယူႇလိူၼ် ႁႂ်ႈမီးၵႃႈၶၼ်လိူၼ်၊ ယူႇပီ ႁႂ်ႈမီးၵႃႈၶၼ်ပီၼိုင်ႈ။ တႃႇတေႁဵတ်းႁႂ်ႈႁဝ်းမီးၵႃႈၶၼ်ၼၼ်ႉ လွင်ႈဢၼ်ႁဝ်းဝူၼ်ႉလႆႈသင်၊ လွင်ႈဢၼ်ႁဝ်းလၢတ်ႈလႆႈသင်၊ လွင်ႈဢၼ်တီႈႁဝ်းႁဵတ်းယူႇၼၼ်ႉလႆႈသင်၊ လွင်ႈတီႈႁဝ်းၵျၢင်ႉတိုဝ်းၵမ်ယူႇၼၼ်ႉလႆႈသင် ၼႆႁႂ်ႈမၼ်းယူႇလူၺ်ႈ ဢမ်ႇၵႂႃႇၼီႈၸၢၵ်ႈၽႂ် ဢမ်ႇၵႂႃႇယႃႉၵႂႃႇၵဝ်းၽႂ် ၶွၵ်ႈဢွၵ်ႇ လွင်ႈတၢင်းႁၼ်ၽိတ်းဝူၼ်ႉၽိတ်းၸဝ်ႈၵဝ်ႇ၊ ၶွၵ်ႈဢွၵ်ႇလွင်ႈ လေႃးၽ တေႃးသ မေႃးႁ မႃႇၼ တိတ်ႉထိ တၼ်ႇႁႃႇ ၵိလေႇသႃႇလူင်ၼၼ်ႉ ဢဝ်ဢွၵ်ႇတိၵ်းတိၵ်း။ ၽႂ်ဝႃႈသင်ဝႃႈ မိူၼ်ၼင်ႇၼမ်ႉလၢႆးထူမ်ႇတူၵ်းလိၼ် မိူၼ်ၼင်ႇၽူၼ်တူၵ်းလူင်းၽႅၼ်ႇလိၼ်ၵေႃႈ ႁႅင်ႈၵႂႃႇၸိူင်ႉၼၼ် ဝႆႉၸႂ်ၸိူင်ႉၼၼ်ၵေႃႈယဝ်ႉဢႃႈ။ ႁဝ်းၵိူတ်ႇမႃး ၽဝၸၢတ်ႈပၢၼ်ၼႆႉ ယၢၼ်ႇသူႇၵေႃႉၼိုင်ႈၵေႃႈ ဢမ်ႇလီမီး၊ ႁဵတ်းတီႈဝႃႈ မီးပဵၼ်သိပ်းပဵၼ်ပၢၵ်ႇၵေႃႈ ၼိုင်ႈၵေႃႉၵေႃႈ ဢမ်ႇလီပဵၼ် ဢမ်ႇလီမီး။ တႄႇပေႃးပဵၼ်ၸိူင်ႉၼၼ်ၼႆ မၼ်းတိတ်းၶွင်ႈတိတ်းၶမ်တီႈလႂ်ၼႆႉ ဢၼ်ၼႆႉ ႁဝ်းၵိူတ်ႇမႃးပဵၼ်ၵူၼ်း ႁဝ်းဢမ်ႇသုမ်းၸၢတ်ႈၵူၼ်းဢႃႈ။ ႁဝ်းယူႇဝၼ်းၼိုင်ႈၵေႃႈ မီးၵႃႈၶၼ်ဝၼ်းၼိုင်ႈဢႃႈ။ ၵူၼ်းႁဝ်းပေႃးဢမ်ႇႁူႉၸိူင်ႉၼၼ်ၼႆ ဢမ်ႇႁူႉလွင်ႈၽြႃးတြႃးသင်ႇၶႃႇ ဢမ်ႇႁူႉလွင်ႈတၢင်းၵျၢင်ႉတိုဝ်းၵမ် ဝႃႈၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတၼႆၸိုင် ယူႇပၢၵ်ႇပီၵေႃႈ ထဝ်ႈၵေႃႈ ပိူဝ်ႈၵိၼ်ၶဝ်ႈဝႃႈ၊ ဢသၢၵ်ႈယၢဝ်းၵေႃႈ ပိူဝ်ႈယူႇႁိုင်လႆႈဝႃႈ၊ ယူႇမီးၵႃႈမီးၶၼ်ဝႃႈ၊ ၼပ်ႉၽႅၼ်ႇလိၼ်မိူင်းလႆႈဝႃႈ။ ႁဝ်းႁူႉဢၼ်ၸိူင်ႉၼၼ်ၼၼ်ႉၼႆ ယူႇဝၼ်းၼိုင်ႈၵေႃႈ မီးၵႃႈၶၼ်ဝၼ်းၼိုင်ႈဝႃႈ၊ မီးၵႃႈၶၼ်ဢၼ်ၵူၼ်းၼႆႉ မီးဢသၢၵ်ႈ 100 ပီဝႃႈ။ ပေႃးပွင်ႇၸႂ်လႅင်းၸႂ် ၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတၼၼ်ႉ တူၺ်းလူး မၼ်းထႅမ်ပေႃးၵႃႈႁိုဝ်လႃႇ။ ဢၼ်ႁဝ်းမႃးႁႃ ႁၼ်ၸူဝ်ႈလဵတ်ႉမိုဝ်းဢွၼ်ႇၵူၺ်းၼင်ႇၵဝ်ႇ ဢမ်ႇၸႂ်ႈဝႃႈ ႁၼ်သေႇသေႇၼႃႇ။ ဢၼ်ႁဝ်းၵႆႉႁၼ်ယၢမ်ႈႁၼ်သေႇသေႇ ၵႆႉၽိုၵ်းသေႇသေႇၼႆႉ မၼ်းသမ်ႉပဵၼ်ၼမ်ပွၵ်ႈႁိုဝ်ၵေႃႈ ဢမ်ႇႁူႉဢႃႈ။ ၵႃႈၶၼ်ဢၼ်ဝႃႈၼၼ်ႉ ၸင်ႇဝႃႈ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ မၼ်းဢမ်ႇမီးၽေးမီးၽႆးတေႃႇၽႂ်။ မၼ်းပဵၼ်ပုၼ်ႈတႃႇႁဝ်း ပုၼ်ႈတႃႇပိူၼ်ႈႁိမ်းႁွမ်းၵေႃႈ ပိူၼ်ႈၵေႃႈၵတ်းယဵၼ်ၸွမ်း၊ ဢမ်ႇၸႂ်ႈဝႃႈ ပုၼ်ႈတႃႇႁဝ်းႁင်းၵူၺ်းၼႃႇ၊ ပုၼ်ႈတႃႇဢၼ်ယူႇႁိမ်းႁွမ်းၸမ်ႁဝ်းၼႆႉၵေႃႈ ပိူၼ်ႈလႆႈၵတ်းယဵၼ်ၸွမ်း။ မၼ်းပဵၼ်တီႈဢၼ်ပိူၼ်ႈဝၢၼ်ႇၸိူဝ်ႉဝၢၼ်ႇၽၼ်း မၼ်းပဵၼ်တီႈၽႅၼ်ႇလိၼ်လီ ဢၼ်ၵိုင်ႇထိူၵ်ႈၵၼ် ပိူၼ်ႈလႆႈဝၢၼ်ႇၸိူဝ်ႉဝၢၼ်ႇၽၼ်းၼႆလႄႈ မၼ်းၸင်ႇတေဢွၵ်ႇတူၼ်ႈမွၵ်ႇတူၼ်ႈမၢၵ်ႇ မၼ်းၶႅမ်ႉလႅပ်ႈလီၼၼ်ႉ။ ပေႃးႁဝ်းဝႃႈ မၼ်းပဵၼ်ၼိူဝ်ႉၼႃးဝုၼ်ၶွင်လူၵ်ႈ ပေႃးႁဝ်းဝႃႈ ၵၢၼ်ႁဝ်းႁဵတ်းၵၢၼ်တြႃး ၵၢၼ်တြႃးၼၼ်ႉ ပေႃးႁဝ်းဝႃႈ ၼႃးဝုၼ်ၶွင်လူၵ်ႈ ပေႃးဝႃႈ လူႇတၢၼ်ႇၸိူဝ်ႉ မၼ်းတေလႆႈတၢၼ်ႇတူၼ်ႈ ဝႃႈၼၼ်ၼႆႉ ၼႂ်းသႃႇသၼႃႇပုတ်ႉထႁဝ်းၼႆႉ မၼ်းပဵၼ်လႆႈၸိူင်ႉၼၼ်။ ပေႃးဢမ်ႇထူပ်းၺႃး သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈၼၼ်ႉ လူႇတၢၼ်ႇတူၼ်ႈ မၼ်းတေလႆႈတၢၼ်ႇၸိူဝ်ႉဝႃႈ။ ပဵၼ်ၸိူင်ႉၼၼ်။ ပေႃးထူပ်းၺႃး သႃႇသၼႃႇပုတ်ႉထၼၼ်ႉ လူႇတၢၼ်ႇၸိူဝ်ႉ တေလႆႈတၢၼ်ႇတူၼ်ႈဝႃႈ။ ဢၼ်ပိူၼ်ႈႁဵတ်းၵေႃႈ မၼ်းပဵၼ်ၽွၼ်းလီတႃႇပိူၼ်ႈ၊ ဢၼ်ႁဝ်းႁဵတ်းၼၼ်ႉၵေႃႈ ႁႃလီဝႃႈ မၼ်းဢမ်ႇမီးဢႃႈ။ လွင်ႈတၢင်းၵၢၼ်လီၼႃႇ ၵႃႇယၵုသူဝ်ႇ ဝၸီႇၵုသူဝ်ႇ မၼေႃးၵုသူဝ်ႇ လႄႈသင် တေႃႇထိုင် ပေႃးၸုၼ်ႉၽႃႈဝၢင်းပႅတ်ႈ မူတ်းမူတ်းသဵင်ႈသဵင်ႈ လွင်ႈတၢင်းဢၼတ်ႉတ တီႈဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်ၼၼ်ႉ ပွင်ႇဝႃႈ ႁဝ်းပွႆႇၽႃႈဝၢင်းပႅတ်ႈ မူတ်းမူတ်းသဵင်ႈသဵင်ႈ။ ၵူၺ်းၵႃႈ ႁဝ်းၵေႃႈႁဵတ်းယူႇသေႇသေႇ လွင်ႈဝူၼ်ႉလီလၢတ်ႈလီႁဵတ်းလီၼၼ်ႉ ၵႂႃႇဝူၼ်ႉလွင်ႈၽႂ် ၵႂႃႇလၢတ်ႈလွင်ႈၽႂ် ၵႂႃႇႁဵတ်းလွင်ႈသင် သေတူၺ်းႁၼ်ၸဝ်ႈၵဝ်ႇ ႁဵတ်းပုၼ်ႈၽွၼ်းၸဝ်ႈၵဝ်ႇ ႁႂ်ႈလီတီႈသုတ်း။ ၵိူတ်ႇမႃးၼႂ်းၽဝၸၢတ်ႈၼႆႉ တေႃႇထိုင်တၢႆၼႆႉ တင်ႈတႄႇဢၼ်ႁဝ်းႁူႉၵႂၢမ်းမႃးမိူဝ်ႈလဵဝ်ၼႆႉ ႁဝ်းဝႃႈ ဢၼ်တၢင်းလင်ၵေႃႈ ပူၼ်ႉၵႂႃႇယဝ်ႉဢႃႈ။ ပိူဝ်ႈၸၢင်ႈ ပေႃးႁဝ်းႁူႉယဝ်ႉ မိူဝ်ႈလႂ်မိူဝ်ႈၼၼ်ႉ ဝၼ်းလႂ်ဝၼ်းၼၼ်ႉယဝ်ႉ တေႃႇၼႆႉ တေႃႇထိုင် ဢသၢၵ်ႈသုတ်းသဵင်ႈၵႂႃႇ တေႃႇၸူဝ်ႈသုတ်းပၢၼ်ၼၼ်ႉ ၵဝ်တေယူႇပႅပ်ႇ မီးၵႃႈမီးၶၼ် ယူႇၵႂႃႇၼႆႉ ၸၢၵ်ႈၽႂ် ၶိုဝ်းပဵၼ်ၽွၼ်းလီတႃႇပိူၼ်ႈလႄႈ တႃႇတူဝ်ၸဝ်ႈၵဝ်ႇ ၸင်ႇဝႃႈ ႁဵတ်းဝူၼ်ႉလွင်ႈလီ လၢတ်ႈလွင်ႈလီ ႁဵတ်းလွင်ႈလီ ၵျၢင်ႉတိုဝ်းၵမ်လွင်ႈလီ လွင်ႈမႅၵ်ႈ ဢၼ်ဝႃႈၼၼ်ႉ ၼႆႉမၼ်းၵိုင်ႇတၢၼ်ႇလူး ပေႃးလီဝႃႈတႄႉတႄႉၵေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ ပေႃးႁဝ်းဢမ်ႇမီးလွင်ႈတၢင်းမၵ်းမၼ်ႈဝႆႉၸိူင်ႉၼၼ်ၼႆ တၢင်းလင်ပူၼ်ႉမႃးၼႆၵေႃႈ ၵမ်ႈၼမ်ႁဝ်းၵေႃႈႁူႉမႃးမူတ်းဢႃႈ။ သၽႃႇဝၶွင်လူၵ်ႈလေႃးၵလူင်ၼၼ်ႉ လႆႈထူပ်းလႆႈၺႃးၵၼ်မႃးပၢႆးၼမ်လူး။ ပိူဝ်ႈႁဝ်းမႃးယူႇတီႈၼႆႈ ယၢမ်ႈၽၢၼ်ႇၼႃႈႁေႃတေႃႇႁိူၼ်း ယၢမ်ႈတႄႇၼႃႈႁေႃတေႃႇႁိူၼ်း မီးလုၵ်ႈမီးလၢင်း မီးၽူဝ်မီးမေးမႃးၵၼ်ၵူႈၵေႃႉ ၵမ်ႈၼမ်ၼႃႇ။ ၵမ်းၵႄႇတႄႉၵေႃႈ ပေႃးမီးၼမ်ၵႃႈႁိုဝ်ၼႃႇ တေႁႂ်ႈမၼ်းၼမ်ၵႃႈလဵဝ်။ ၵူၺ်းၵႃႈ မီးၼႆ ႁဝ်းတေလႆႈႁူႉၼင်ႇၵဝ်ႇ ၼႂ်းၸူဝ်ႈဢၼ်ႁဝ်းၽၢၼ်ႇ ႁူႉၵႂၢမ်းမႃးတေႃႇထိုင်မိူဝ်ႈလဵဝ်ၵေႃႈ လႆႈထူပ်းၺႃးၵၼ်။ ၵူၺ်းၵႃႈ မၼ်းၸွတ်ႇၸဵမ်မိူၼ်ၼင်ႇႁဝ်းလႆႈတႄႇၼႃႈႁေႃတေႃႇႁိူၼ်းၵႃႈ။ ပေႃးတႄႇၼႃႈႁေႃတေႃႇႁိူၼ်းၼႆၵေႃႈ မိူဝ်ႈဢမ်ႇပႆႇႁူႉတႄႉၵေႃႈ မၼ်းၶႂ်ႈၵိၼ်တိၵ်းတိၵ်း။ မိူၼ်မႃၼၼ်ႉၼႃႇ မၼ်းႁူႉၸၵ်းၶီႈ ၵိၼ်ၶီႈယူႇတိၵ်းတိၵ်းၼၼ်ႉၼႃႇ ၵွပ်ႈပိူဝ်ႈဢမ်ႇႁူႉလူး။ ၵူၺ်းၵႃႈ ပေႃးမၼ်းႁူႉမႃးယဝ်ႉၼႆၵေႃႈ မၼ်းၵေႃႈဢမ်ႇၵိၼ်ယဝ်ႉၼႆ။ ဢမ်ႇၵိၼ်ၵေႃႈ မၼ်းတိုၵ်ႉလႄႈယူႇၼၼ်ႉ။ ၸင်ႇဝႃႈ ပေႃးႁူႉယူႇၼၼ်ႉ ႁဵတ်းၵေႃႈမၼ်း ဢမ်ႇၽိတ်းဝႃႈ ဢမ်ႇႁူႉၼၼ်ႉဝႃႈ ႁဵတ်းသင်ၵေႃႈၽိတ်းတိၵ်းတိၵ်းၼၼ်ႉ။ ၼႆႉၵေႃႈ ပိူဝ်ႈၼၼ် ပေႃးမီးလွင်ႈတၢင်းသၼ်ႇတ မီးလွင်ႈတၢင်းဢထိထၢၼ်ႇ မီးလွင်ႈတၢင်းသၼ်ႇတၵၢင်ၸႂ် ၵိူတ်ႇၼႂ်းၽဝၸၢတ်ႈၼႆႉၼႆႉ ၵူၺ်းဝႃႈ မၼ်းမႃးပဵၼ်ၵူၼ်းယဝ်ႉၵေႃႈ ႁဝ်းတေၼွင်ႇတႃႉဝႃႈ ႁဝ်းပေႉၵမ်ႇၽၢႆႇ မႃးပဵၼ်ၵူၼ်းၶိူဝ်းၼၼ်ႉ မဵဝ်းၼႆႉ ပဵၼ်ၸိူင်ႉၼၼ်ၸိူင်ႉၼႆဝႃႈ မၼ်းတေမီးယူႇၼင်ႇၵဝ်ႇ။ မၼ်းယဝ်ႉဢႃႈ သေတီႈမၼ်းလႆႈမႃးၵႃႈၼႆႉၵေႃႈ မၼ်းတေၸၢင်ႈႁဵတ်းႁိုဝ်ထႅင်ႈလႃႇ။ မၼ်းလႆႈမႃးၵႃႈၼႆႉယဝ်ႉဢႃႈ မၼ်းတေ ၶႂ်ႈႁၢင်ႈလီၵႃႈႁိုဝ်ၵေႃႈ မၼ်းၵေႃႈၵႃႈၼႆႉဢႃႈ။ မၼ်းလႆႈၽႂ်လႆႈမႃးၵႃႈလူး။ တီႈတႄႉမၼ်းၼႆႉၵေႃႈ ႁၢင်ႈလီပၢၼ်တၢႆၵေႃႈယဝ်ႉဢႃႈ ပေႃးလွၵ်ႇၼင်ဢွၵ်ႇၼႆၵေႃႈ မၼ်းတေၵႂႃႇမီးတီႈလီတူၺ်းလီထႅင်ႈဢႃႈ။ ပဵၼ်ၼိူဝ်ႉလႅင်ဝႆႉၵူၺ်း မီးၵႃႈၶီႈတဵမ်တူဝ်ဝႆႉ တင်ႈတႄႇႁူဝ်တေႃႇထိုင်တိၼ်ၼႆႉ ၸွင်ႇမၼ်းလီ လူလီတူၺ်းလီလႆႈလႃႇ။ မၼ်းၵႆႉမီးၵူၼ်းၵူၼ်းႁဝ်းၼႆႉ ၵိူတ်ႇမႃးၽဝၸၢတ်ႈၼႆႉ ၵၢမ်ႇႁၢႆႉ ၵၢမ်ႇလီ မီးႁၢင်ႈၽၢင်ၵေႃႈ ဢမ်ႇမိူၼ်ပိူၼ်ႈ၊ ဢုတ်ႉၸႃႇၶူဝ်းၶွင်ငိုၼ်းၶမ်းၵေႃႈ ဢမ်ႇမိူၼ်ပိူၼ်ႈ၊ ပီႈၼွင်ႉၸိူဝ်ႉၶိူဝ်းၵေႃႈ ဢမ်ႇမိူၼ်ပိူၼ်ႈ၊ ဢီႈသင်ၵေႃႈ မၼ်းတဵမ်တဵမ်ထူၼ်ႈထူၼ်ႈ ပေႉၵၢမ်ႇႁၢႆႉ၊ ဢီႈသင်ၵေႃႈ လႅတ်းၵေႃႈ ဢမ်ႇလႅတ်းမိူၼ်ပိူၼ်ႈ ပေႉငိူဝ်ႈၼႃႇ ၼႆၵေႃႈ မၢင်ၵေႃႉ မၢင်ပွၵ်ႈၵေႃႈ မၼ်းၸၢင်ႈမီးၼင်ႇၵဝ်ႇ မီးတူဝ်ၸဝ်ႈၵဝ်ႇ ၸင်ႇဝႃႈ ယႃႇပေႁဵတ်းၸိူင်ႉၼၼ်ဝႃႈ ၽြႃးပဵၼ်ၸဝ်ႈဝႃႈ။ ၵိူတ်ႇမႃးပဵၼ်ၵူၼ်းယဝ်ႉ ဢင်ႇၵႃႇလၵ်ႉၶၼႃႇ 32 တဵမ်ထူၼ်ႈယဝ်ႉၼႆ ယႃႇပေထၢင်ႇလဵၵ်ႉၸဝ်ႈၵဝ်ႇဢႃႈ။ ၵိူတ်ႇမႃးပဵၼ်ၵူၼ်းယဝ်ႉၼႆ ဢၼ်လႂ်မၼ်းလီ ဢၼ်လႂ်လီ ဢွၼ်ႁဝ်းပူၼ်ႉတၢင်းတုၵ်ႉၶလႆႈတႄႉၼႆႉ ႁဝ်းလူဝ်ႇၶတ်းၸႂ်ဝႃႈ ၶတ်းၸႂ်။ ဢမ်ႇၸႂ်ႈဝႃႈပဵၼ်ၽီတွင်လိူင် ယူႇၼႂ်းထိူၼ်ႇၼႂ်းပႃႇ ဢမ်ႇမီးသႃႇသၼႃႇ မၼ်းဢမ်ႇၸႂ်ႈလူး ႁဝ်းၼႆႉ။ တေႃႈၼင်ႇမိူဝ်ႈယူႇၼႂ်းတွင်ႉပေႃႈမႄႈႁဝ်း ပေႃးပဵၼ်ၵူၼ်းပုတ်ႉထသႃႇသၼႃႇႁဝ်းၼႃႇ ထိုင်လီဢွၵ်ႇမႃးၼႆႉ ပိူၼ်ႈပေႃးမၢႆဢဝ်ၼႃႇ။ ပေႃးႁဝ်းၵႂႃႇၵိူတ်ႇၼႂ်းသေယုင်ႇ ပိူၼ်ႈပေႃးမၢႆဝႆႉဢဝ် တီႈတၢင်ႇၸိုဝ်ႈသင် ၸိုဝ်ႈဢေးၼႆႉ ၸၢႆးၼႆႉ ပေႃႈမႄႈၸိုဝ်ႈသင်သႂ်ႇ ပဵၼ်ယုမ်ႇယမ်ၵႃႈလီ သႃႇသၼႃႇသင် ပုတ်ႉထသႃႇသၼႃႇၼႆႉ ပေႃးၶဵၼ်မၵ်းမၼ်ႈဝႆႉဢဝ်ၼႃႇ။ ႁဝ်းသမ်ႉပဵၼ်ဝႆႉတင်ႈတႄႇၼႂ်းတွင်ႉ ၸိူဝ်ႉၶိူဝ်းပီႈၼွင်ႉႁဝ်းၵေႃႈ ပဵၼ်မႃးယဝ်ႉဢႃႈ။ ၼႂ်းသဵၼ်ႈႁေႃႁိူၼ်းၵေႃႈ မၵ်းမၼ်ႈဝႆႉယဝ်ႉဢႃႈ။ တေႃႇထိုင်ယႂ်ႇမႃး မီးမႃးၽူင်တိၼ်ၼႆႉၵေႃႈ ပိူၼ်ႈပေႃးမၵ်းမၼ်ႈဝႆႉယဝ်ႉဢႃႈ။ ပေႃးႁဝ်းဢမ်ႇထွမ်ႇၵႂၢမ်းၽြႃးၼႆ ႁဝ်းသမ်ႉတေၵႂႃႇထွမ်ႇၵႂၢမ်းၽႂ်လႃႇ။ ၵူၼ်းၼႆႉ ပိူၼ်ႈမီးသႃႇသၼႃႇဝႃႈၼႆႉ မၼ်းပဵၼ်တီႈဢၼ်ယုမ်ႇယမ်ၵိူဝ်းလီ လူဝ်ႇလႆႈထွမ်ႇဢဝ်ၶေႃႈသင်ႇၵႂၢမ်းသွၼ် တႄႉႁဝ်းမီးလွင်ႈတၢင်းယုမ်ႇယမ် ၼမ်ႉၵတ်ႉပုတ်ႉထၽြႃးပဵၼ်ၸဝ်ႈ ဢမ်ႇၸႂ်ႈဝႃႈ ယုမ်ႇယမ်ႁုၼ်ႇႁၢင်ႈၽြႃးပဵၼ်ၸဝ်ႈ ဢမ်ႇၸႂ်ႈ။ ဢၼ်ႁဝ်းယုမ်ႇယမ်ဝႆႈသႃ ပုတ်ႉထၵူႈဝၼ်း ထမ်ႇမၵူႈဝၼ်း သင်ႇၶႃႇၵူႈဝၼ်းၼၼ်ႉ ယႃႇပေယုမ်ႇပိူၵ်ႇမၼ်း တေလႆႈယုမ်ႇလွၼ်ႉမၼ်းဝႃႈ။ မၢင်ၵေႃႉမၼ်းဢမ်ႇၸႂ်ႈၸိူင်ႉၼၼ် မၼ်းယုမ်ႇၽြႃး ယုမ်ႇႁုၼ်ႇယုမ်ႇႁၢင်ႈမၼ်းၵူၺ်း။ ၽြႃးၼႆႉ မေႃပၼ်ၸူၵ်ႈပၼ်လၢပ်ႈဝႃႈ ၽြႃးသူးတွင်းပီး သႂ်ႇၸိုဝ်ႈၽြႃးၼၼ်ႉၵေႃႈ ပဵၼ်သႂ်ႇၸိုဝ်ႈဢၼ်ပဵၼ်ၵႅဝ်ႈပဵၼ်သႅင် ပဵၼ်ၸူၵ်ႈပဵၼ်လၢပ်ႈဝႆႉၼမ်ဢႃႈ။ ၵူၼ်းႁဝ်းၵမ်ႈၼမ် မၼ်းယွင်ႇၼႆၼၼ်ႉၼေႃႈ။ ၽြႃးသူး ၽြႃးပဵၼ်ၸဝ်ႈ ပၼ်သူးပၼ်လၢပ်ႈဝႃႈ ပဵၼ်ၽြႃးတိပ်ႉဝႃႈ ၼၼ်ႉၸိူင်ႉၼႆဝႃႈ။ မၼ်းယုမ်ႇယမ်ႁုၼ်ႇႁၢင်ႈ ယုမ်ႇယမ် ၶႂ်ႈလႆႈသူးလႆႈလၢပ်ႈၼႆၼႃႇ။ ၸိူင်ႉၼႆၵေႃႈမီး။ မၢင်ၵေႃႉဢမ်ႇၸႂ်ႈၸိူင်ႉၼၼ်ဝႃႈ။ တွင်ႈယူႇၼႂ်းသႃႇသၼႃႇၵေႃႈ ယင်းၸၢင်ႈမေႃယႃႉသႃႇသၼႃႇဝႃႈ။ ၵွပ်ႈပိူဝ်ႈဝႃႈ မၼ်းႁူႉလွၼ်ႉႁူႉၵႅၼ်ႇၼၼ်ႉၼႃႇ။ ပေႃးမႃးတူၺ်းၼႆႉ ၽြႃးသူၼႆႉ ပိူၼ်ႈလေႃးတႂ်ႈလေႃးၼိူဝ်ဝႆႉၼႆႉ မၼ်းသၢင်ႇထုၵ်ႇ ပိူၼ်ႈသႂ်ႇၶူမ်းလီဝႆႉ။ မၢင်ၵေႃႉႁင်းၵူဝ်လူးၼႆႉ ဢဝ်ၵႂႃႇလွႆးၼမ်ႉပႅတ်ႈၵေႃႈမီးဝႃႈၼႃႇ။ ဢဝ်ၵႂႃႇၽင်ပႅတ်ႈ လွႆးၼမ်ႉပႅတ်ႈ။ မီးတင်းၼမ်ဢႃႈၼႆႉ။ ဢၼ်ယုမ်ႇယမ်ၽြႃး ပုတ်ႉထၽႃႇသႃႇၼႆၵေႃႈမီး၊ ယုမ်ႇယမ်ဢူဝ်ႈ ပိူၼ်ႈၵေႃႈသမ်ႉ ၵူဝ်ၽေး ပဵၼ်ၽေးပဵၼ်ၽႆးတေႃႇတူဝ်ၸဝ်ႈၵဝ်ႇလႄႈ ပေႃးမီးၽြႃးဝႆႉၼႂ်းႁေႃၼႂ်းႁိူၼ်းၼႆႉ ဢမ်ႇလႆႈ၊ ၽြႃးၼႆႉ ဢၼ်ၼႆႉမျၢတ်ႈ ဢၼ်ၼႆႉဢမ်ႇမျၢတ်ႈ သမ်ႉဝႃႈၸိူင်ႉၼႆ၊ ဢဝ်ၵႂႃႇၽင်ဝႆႉၼႆသင် ဢဝ်ၵႂႃႇလွႆးၼမ်ႉၼႆသင်ၼႆၵေႃႈမီး။ ၵွပ်ႈပိူဝ်ႈဝႃႈ မၼ်းယုမ်ႇပိူၵ်ႇမၼ်းၼႃႇ၊ မၼ်းယုမ်ႇလွၼ်ႉယုမ်ႇၵႅၼ်ႇ။ ၵူၼ်းႁဝ်းပေႃးယုမ်ႇလွၼ်ႉယုမ်ႇၵႅၼ်ႇၼႆ မၼ်းပဵၼ်ၸိူင်ႉၼၼ်။ တီႈတႄႉ ၽြႃးမၼ်းမီးတီႈၸႂ်ဢႃႈ၊ မၼ်းမီးတီႈႁုၼ်ႇတီႈႁၢင်ႈ။ ဢၼ်ႁုၼ်ႇႁၢင်ႈၼႆႉ မၼ်းပျႃးၼႄလွင်ႈတၢင်းဝႃႈ ၽြႃးပဵၼ်ၸဝ်ႈၼႆႉ ပဵၼ်ၸိူင်ႉၼႆ ၽုင်ႇသၢၼ်ႇၽြႃးပဵၼ်ၸဝ်ႈၼႆႉ တေလႆႈပဵၼ်ၸိူင်ႉၼႆ တေလႆႈၼင်ႈဢိၼ်ႇတရေႇလီလီ တေဢမ်ႇလႆႈပဵၼ်ၽြႃးလင်ငေႃး၊ တေဢမ်ႇလႆႈပဵၼ်ၽြႃးၶဵင်ႈပူၼ်ႉ၊ တေဢမ်ႇလႆႈပဵၼ်ၽြႃးယွၼ်ႇယၢၼ်းပူၼ်ႉ။ တူၺ်းဢဝ်ၽြႃးၼၼ်ႉ ပေႃးၼင်ႈယူႇၼႂ်းဝိႁၢၼ်ၵၢၼ်ၸွမ်းၼၼ်ႉ ပေႃးၶဵင်ႈၼႃႇ မၼ်းဢမ်ႇလီတူၺ်းလႄႈ ၽြႃးၼႆႉ။ ၵူၼ်းႁဝ်းၵေႃႈ ၸိူင်ႉၼၼ်ၼင်ႇၵဝ်ႇ ၶဵင်ႈၶဵင်ႈလႄႈ မိူၼ်ၵူၼ်းလဵၵ်ႉလူင်ၵေႃႈ မၼ်းဢမ်ႇလီတူၺ်းလူး။ ၵေႃႈၼႆ ပေႃးယွၼ်ႇယၢၼ်းၼႃႇၼႆ သမ်ႉပဵၼ်ၽြႃးလင် ၽြႃးလင်ၶူၼ်ႉၼႆၵေႃႈ ပိူၼ်ႈဢမ်ႇႁဵတ်းၼင်ႇၵဝ်ႇလူး။ ၵူၺ်းၵႃႈ ၵမ်ႈၼမ်ၼႆႉ ၽြႃးလင်သိုဝ်ႈၼႆႉ ၵႆႉႁၼ်ၼမ်မူတ်း၊ ၵူၺ်းၵႃႈ ၽြႃးလင်ငေႃးၼႆႉ ပေႃးသူႁၼ်ၼင်ႇၵဝ်ႇ တိုၼ်းႁၼ်ၼၼ်ႉၼႃႇ မၼ်းမီး ပိူၼ်ႈတိုၼ်းႁဵတ်းႁဵတ်းဢႃႈ။ ၵွပ်ႈပိူဝ်ႈဝႃႈ ဢိၼ်ႇတရေႇၽြႃးႁဝ်းၼႆႉ တူၺ်းလီလီလႄႈ တေလႆႈပဵၼ်ၸိူင်ႉၼႆ။ ပေႃးႁဝ်းပဵၼ်လုၵ်ႈႁၵ်ႉၽြႃးၵေႃႈ တူၺ်းၽြႃးလႄႈ ၼင်ႈမႁႃႇပလိၼ်ႇလီလီ ၵေႃႈဢမ်ႇမီးၼႃႈဝိတ်ႉၼႃႈႁဵဝ်ႇ ဢမ်ႇမီးၼႃႈႁွင်ႉၼႃႈႁႆႈ ယုမ်ႉဝႆႉသေႇသေႇၼႆႉ ၽြႃးၼႆႉ ၵူဝ်ပိူၼ်ႈယုမ်ႉၼႆႉ ပိူၼ်ႈယင်းသႂ်ႇႁႂ်ႈယုမ်ႉတင်းၵၼ်ၼေႃႈ ၽြႃးၵေႃႈ။ ပေႃးဝႃႈႁဵတ်းၽြႃးဢမ်ႇမေႃယုမ်ႉၼႃႇ သြႃႇမၼ်းဢမ်ႇမေႃႁဵတ်း သြႃႇတီႈလႂ်ၵေႃႈ ပိူၼ်ႈႁဵတ်းၽြႃးၼႆႉ ယုမ်ႉၼႃႇၵေႃႈယုမ်ႉၵႄႇ မၢင်ပွၵ်ႈယုမ်ႉတႄႉယုမ်ႉၼႃႈ ယုမ်ႉပေႃးထိုင်ၵႅမ်ႈၵေႃႈမီး ၽြႃးမၢင်သူႇၵေႃႈ ၶဝ်ႁဵတ်းၼၼ်ႉ ၵူဝ်မၼ်းဢမ်ႇႁၼ်လီဢမ်ႇ ဢဝ်သီလႅင်လႅင်တႃးမၼ်းလီလီ ႁႂ်ႈမၼ်းလႅင်လီၼၼ်ႉၼႃႇ။ မၼ်းႁဵတ်းၽြႃးၼၼ်ႉၵေႃႈ ပိူဝ်ႈသင်ၼႃႇ တေလႆႈမီးၺၢၼ်ႇပိၺ်ႇၺႃႇ ႁူႉၼၼ်ႉဝႃႈ ဢေႃႈ ၽြႃးၼႆႉ လွင်ႈတၢင်းဢိၼ်ႇတရေႇ လွင်ႈတၢင်းယူႇတၢင်းသဝ်း လွင်ႈတၢင်းၼင်ႈတၢင်းတူၺ်းတၢင်းသွၼ်ၼႆႉၵေႃႈ မိူၼ်ပိူၼ်ႈၼေႃႈ ထမ်ႇမတႃႇမိူၼ်ၵူၼ်း မၼ်းပဵၼ်ဢၼ်ထူးသၢၼ်းဝႆႉဢၼ်ၼိုင်ႈ။ တူၺ်းယူႇ တူၺ်းၵေႃႈ ႁဝ်းၵေႃႈၵိူတ်ႇပိၺ်ႇၺႃႇ။ ဢၼ်ႁဝ်းယုမ်ႇယမ်ၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ ယုမ်ႇယမ်ယွၼ်ႉပိူဝ်ႈသင် ပေႃးဢဝ်ၼႂ်းလွၼ်ႉၼႂ်းၵႅၼ်ႇမၼ်းဝႃႈၼၼ်ႉ ၵွပ်ႈပိူဝ်ႈၽြႃးပဵၼ်ၸဝ်ႈၼႆႉ ၵတ်ႉၶႅၼ်ႇတႄႉ ၵႃႈၸူဝ်ႈတေမႃးပဵၼ်ပုတ်ႉထၽြႃးပဵၼ်ၸဝ်ႈၼႆႉ သၢင်ႈပႃႇရမီႇမႃး ဢဝ်သီႇဢသင်ႇၶႆႇပႆသႅၼ်ၵမ်ႇၽႃႇၼႆႉ သၢင်ႈပႃႇရမီႇမႃးယူႇ 10 ပိူင် ယဝ်ႉၵေႃႈ ႁၢၼ်ယူႇပဵၼ်ယူႇသၢမ်ၼႆႉ ပဵၼ် 30 ပိူင်ၼႆႉ ယွမ်းၸုၼ်ႉၵူႈၸိူဝ်ႉၵူႈလွင်ႈ ယွမ်းၸုၼ်ႉတၢင်းမူၼ်ႈတၢင်းပျေႃႇၸဝ်ႈၵဝ်ႇ ယွမ်းၸုၼ်ႉၼႂ်းဢႃႇယုင်ႇၵႃႇမၵုင်ႇတင်းမူတ်းတင်းသဵင်ႈ ၸုၼ်ႉဝၢၼ်ႈၸုၼ်ႉမိူင်း ၸုၼ်ႉႁေႃၸုၼ်ႉႁိူၼ်း ၸုၼ်ႉလုၵ်ႈၸုၼ်ႉလၢၼ် ၸုၼ်ႉပေႃႈၸုၼ်ႉမႄႈ ၸုၼ်ႉဢူၵ်းၸႃႇရတၼႃႇၶူဝ်းၶွင် ၸုၼ်ႉဢႃႇၼႃႇဢမ်ႇၼၢတ်ႈ ၸုၼ်ႉၽႃႈဝၢင်းပႅတ်ႈသဵင်ႈသဵင်ႈၵေႃႈ ဢွၵ်ႇႁဵတ်းပဵၼ်ၸဝ်ႈယသေႉယႁၢၼ်း ယူႇၼႂ်းထိူၼ်ႇၼႂ်းပႃႇ သမ်ႉပဵၼ်လုၵ်ႈၶုၼ်ႁေႃၶမ်းတႄႉ ယင်းယွမ်းပွႆႇၽႃႈၼႂ်းဢႃႇယုင်ႇၵႃႇမၵုင်ႇ ၵႂႃႇႁႃတၢင်းတုၵ်ႉၶ တေႃႇထိုင်တူဝ်ၸဝ်ႈၵဝ်ႇၼႆႉၵေႃႈ ယွမ်းၸုၼ်ႉဢင်ႇၵႃႇလၵ်ႉၶၼႃႇၸဝ်ႈၵဝ်ႇ တေႃႇထိုင်ဢသၢၵ်ႈၸဝ်ႈၵဝ်ႇၵေႃႈ ဢမ်ႇၵူဝ်တၢႆ ပေႃးတေႁဵတ်းလွင်ႈတၢင်းလီၼႆႉ ပေႃးတေႁဵတ်းလွင်ႈတၢင်း ဢမ်ႇၽိတ်းပိူင် ဢမ်ႇၽိတ်းၽႂ်ၼႆႉ တိုၼ်းယွမ်းၵူဝ်တၢႆ တိုၼ်းႁတ်းတၢႆၵမ်းလဵဝ်ဢႃႈ။ လႄႈသင် ထိုင်တီႈပဵၼ်ပုတ်ႉထၽြႃးပဵၼ်ၸဝ်ႈမႃးယဝ်ႉၼႆၵေႃႈ ဢမ်ႇၸႂ်ႈဝႃႈတူဝ်ၸဝ်ႈၵဝ်ႇပူၼ်ႉႁင်းၵူၺ်း။ ၼင်ႇႁိုဝ်ဝေႇၼေႇယသတ်ႉတဝႃႇၼႆႉ ပေႃးတေလႆႈပူၼ်ႉၸွမ်းၼႆၼႆႉၵေႃႈ ႁေႃးတြႃးၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းၼႆႉ ဢမ်ႇယွမ်းၵိုတ်းယွမ်းလိုဝ်ႈ။ ၵၢင်ဝၼ်းၵေႃႈႁေႃး ၵၢင်ၶိုၼ်းမႃးၵေႃႈႁေႃး မီးၶိင်ႇၶႃႈၶၢဝ်းယၢမ်းၵိုတ်းလိုဝ်ႈၸူဝ်ႈၵႅပ်ႉၵႅၼ်ႇ ၽြႃးပဵၼ်ၸဝ်ႈၼႆႉ ပေႃးမိူင်းလႅင်းမႃး ထုၵ်ႇလီၵႂႃႇၶျွတ်ႈၽႂ် ပေႃးလူဝ်ႇတူၺ်းဢဝ်ၼႃႇ ဢဝ်တႃသႅင်မၼ်းၸဝ်ႈတူၺ်းၵႂႃႇ တေလႆႈၵႂႃႇၶျွတ်ႈၽႂ် ဝၼ်းၼၼ်ႉၼႆႉ မၼ်းၵိုတ်းလိုဝ်ႈဝႃႈ ၽြႃးပဵၼ်ၸဝ်ႈၼႆႉ မၢင်ပွၵ်ႈ ၽၢၼ်ႇသင်ႇပဵၼ်လၢႆလၢႆသူႇၵေႃႈလႆႈလူး ၽြႃးပဵၼ်ၸဝ်ႈၼႆႉ။ မၼ်းဢမ်ႇၸႂ်ႈဝႃႈ ၽၢၼ်ႇသင်ႇပဵၼ်သူႇလဵဝ်လူး။ မၢင်ပွၵ်ႈ မိူဝ်ႈဢၼ်မၼ်းၸဝ်ႈၵႂႃႇၶျွတ်ႈဢဝ် ၵေႃႉဢၼ်ပဵၼ်မႄႈ ယူႇတီႈ ၽြႃးပဵၼ်ၸဝ်ႈၵႂႃႇၶျွတ်ႈဢဝ်တီႈမိူင်းတႃႇဝတိင်ႇသႃႇၼၼ်ႉ မႄႈသမ်ႉယူႇတီႈၸၼ်ႉတုသိတႃႇ ၵူၺ်းၵႃႈ မႄႈမႁႃႇသီႇမယႃႇၼၼ်ႉၼႃႇ ၵူၺ်းၵႃႈ ပေႃးၵႂႃႇၵိူတ်ႇတီႈၼၼ်ႈၵေႃႈ ပဵၼ်ၶုၼ်ၽီယဝ်ႉ။ ဢမ်ႇၸႂ်ႈဝႃႈပဵၼ်ၵူၼ်းယိင်းယဝ်ႉဢႃႈ။ ၵေႃႈပဵၼ်ၶုၼ်ၽီမိူင်းတုသိတႃႇၼၼ်ႉ မၼ်းၸဝ်ႈႁေႃးဢၽိထမ်ႇမႃႇ ၸဵတ်းၸၢမ်းၼၼ်ႉ ႁေႃးဝႆႉယဝ်ႉၼႆၵေႃႈ တူဝ်မၼ်းၸဝ်ႈၽၢၼ်ႇသၢင်ႇဢွၵ်ႇမႃးတုင်းသွမ်း ၼႂ်းၵုၼ် ၸုမ်ႇပူႇတီႇပေႇလႄႈသင် ၼႂ်းၵုၼ် ႁွင်ႇၵုၼ်ၸၢၼ်းလႄႈသင် သမ်ႉမႃးၶျွတ်ႈ။ လိူဝ်သေၼၼ်ႉ သမ်ႉဢဝ်ထမ်းဢၽိထမ်ႇမႃႇၼၼ်ႉ မႃးႁေႃးမွၵ်ႇၼႄပၼ် ၸဝ်ႈသႃႇရိပုတ်ႉတရႃႇ။ မၼ်းတေၽၢၼ်ႇသၢင်ႈပဵၼ်လၢႆသူႇၵေႃႈ ဢမ်ႇႁူႉဢႃႈ။ တေႃႇထိုင်ပေႃးမႃးႁွတ်ႈထိုင်မိူင်းတႆးႁဝ်းၸိူင်ႉၼႆၵေႃႈ မီးတင်းၼမ် ဢၼ်ပိူၼ်ႈၶဵၼ်ဝႆႉၼႂ်းလိၵ်ႈၼႂ်းလၢႆး တီႈၽြႃးပဵၼ်ၸဝ်ႈႁဝ်း ႁေႃးဝႆႉမၢင်ၸိူဝ်ႉမၢင်လွင်ႈၵေႃႈ ယင်းတိုၵ်ႉမီးတင်းၼမ်။ ဢမ်ႇၸႂ်ႈဝႃႈႁဵတ်းလႆႈယူႇ။ ပေႃးဢမ်ႇႁဵတ်းတၢၼ်ႇၼၼ်ႉၼႆ တႃႇတေၶျွတ်ႈဢဝ်ဝေႇၼေႇယသတ်ႉတဝႃႇ ဢွၵ်ႇပူၼ်ႉမူၼ်းလွတ်ႈၵေႃႈ မၼ်းငၢႆႈငၢႆႈလူး ၼမ်လူး။ တေႃႈၼင်ႇႁဵတ်းထိုင်တၢၼ်ႇၼၼ်ႉ ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းၼႆႉ ယင်းဢမ်ႇၸႂ်ႈဝႃႈ မီးၶိင်ႇၶႃႈၶၢဝ်းယၢမ်းလႄႈ တေဢဝ်ပူၼ်ႉမူတ်း မူတ်းၵႂႃႇသဵင်ႈသဵင်ႈၼႃႇ။ ၸင်ႇတေဝၢင်းသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈဝႃႈဝႆႉ ၸင်ႇတေဝၢင်းဝႆႉ တေႃႇထိုင်ဝၼ်းမိူဝ်ႈလဵဝ်ၼႆႉ 2500 ပူၼ်ႉမႃး 66 67 ဝႃႇၼႆႉ ၵေႃႈယင်းတိုၵ်ႉမီး ၽြႃးပဵၼ်ၸဝ်ႈၼႆႉ ၼမ်ႉၵတ်ႉၽြႃးပဵၼ်ၸဝ်ႈ ဢၼ်ႁဝ်းလႆႈဝႆႈလႆႈသႃၼႆႉ ၵွပ်ႈပိူဝ်ႈဝႃႈ ၽြႃးပဵၼ်ၸဝ်ႈၼႆႉ မေႃသွၼ်ဢဝ်ဝေႇၼေႇယသတ်ႉတဝႃႇ ၵူၼ်းမိူၵ်ႈၵူၼ်းလိူင်ႇၼႆႉၵေႃႈ ပေႃးယိင်ႈငႄႈၵႂႃႇ၊ ၵူၼ်းမီးဢႃႇၼႃႇဢမ်ႇၼၢတ်ႈၼႆႉၵေႃႈ ပေႃးယိင်ႈငႄႈလီၵႂႃႇ။ ယူႇတီႈလႂ် သဝ်းတီႈလႂ်ၵေႃႈ ၵတ်းယဵၼ်တီႈၼၼ်ႈ။ ၽြႃးပဵၼ်ၸဝ်ႈ ႁေႃးတြႃးၵႂႃႇ ပုၼ်ႈတႃႇ တႃႇတေႁႂ်ႈ ဝေႇၼေႇယသတ်ႉတဝႃႇၼႆႉ ပူၼ်ႉဢေႃးၶႃႉလူင်သီႇၼႆႉၼႆႉ ယွမ်းၵိုတ်းယွမ်းလိူဝ် ႁေႃးတြႃး ၸၢင်ႈတိုဝ်းၵမ် ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်း။ တွင်ႈမၼ်းၸဝ်ႈ ဢဝ်ပရိၼိပ်ႉပၢၼ်ႇဝႆႉယဝ်ႉၼႆၵေႃႈ ယင်းၵိုတ်းထၢတ်ႈတေႃႇဝႆႉပၼ်ယူႇ၊ ၵိုတ်းထၢတ်ႈတေႃႇဝႆႉပၼ်ယူႇၼႆ ႁဝ်းၵေႃႈလႆႈဝႆႈလႆႈသႃၼႃႇ။ ပေႃးမိူဝ်ႈလႂ် သႃႇသၼႃႇၽြႃးပဵၼ်ၸဝ်ႈ ၵေႃးတမ ဢမ်ႇမီးယဝ်ႉၼႆၼႆႉ ထၢတ်ႈတေႃႇၵေႃႈ ဢမ်ႇမီးယဝ်ႉဢႃႈ ႁၢႆမူတ်းယဝ်ႉဢႃႈ။ ဢၼ်ပိူၼ်ႈထမ်ႇမတႃႇ ၸွမ်းၸေႇတီႇၵွင်ငူးၸိူဝ်းၼႆႉ ဢၼ်ယူႇၼႂ်းမိူင်းၽီ တႃႇဝတိင်ႇသႃႇ ယူႇမိူင်းၼႃႇၵႃးၸိူဝ်းၼႆႉ ႁၢႆမူတ်းယဝ်ႉဢႃႈ ဢမ်ႇမီးယဝ်ႉ။ မၼ်းတေလုၵ်ႉပဵၼ်ၾႆးလႄႈ ၽဝ်ဝႆႉတင်းၵမ်းၵေႃႈ မူတ်းယဝ်ႉဢႃႈ။ ပေႃးဝႃႈယင်းတိုၵ်ႉမီးယူႇၼႆ ပွင်ႇဝႃႈ သႃႇသၼႃႇပုတ်ႉထႁဝ်းၼႆႉ ယင်းတိုၵ်ႉမီးယူႇဢႃႈ။ ပေႃးဢဝ်ၼႂ်းရူႇပထမ်း တီႈပိင်ႇၺႃႇ ဢထၵထႃႇ ပိူၼ်ႈဝႃႈၼၼ်ႉ ပေႃးတေဢဝ်ၼႂ်းပရမတ်ႉဝႃႈတႄႉတႄႉၼၼ်ႉ ပေႃးဝႃႈယင်းတိုၵ်ႉမီး သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ယူႇၼႆႉ လွင်ႈတၢင်းႁၼ်မၢၼ်ႇမႅၼ်ႈ လွင်ႈတၢင်းဝူၼ်ႉမၢၼ်ႇမႅၼ်ႈယူႇ ဢၼ်ဝႃႈၼၼ်ႉ ဢၼ်ၼၼ်ႉ မၼ်းပဵၼ်တူဝ်ၽြႃးပဵၼ်ၸဝ်ႈၵေႃႈဝႃႈ ပဵၼ်တူဝ်တြႃးၼႆၵေႃႈဝႃႈ ပဵၼ်တူဝ်တႃႇ ဢရိယႃႇသင်ႇၶႃႇၶဝ် တႃႇတေၵျၢင်ႉတိုဝ်းၵမ်ၼႆ ပေႃးဝႃႈယင်းတိုၵ်ႉလႆႈယိၼ်းလႆႈႁူႉတီႈလႂ်ၼႆၵေႃႈ ဢၼ်ၼႆႉပွင်ႇဝႃႈ သႃႇသၼႃႇတိုၵ်ႉမီး ၽြႃးပဵၼ်ၸဝ်ႈယင်းတိုၵ်ႉယူႇၸွမ်းႁဝ်းယူႇဢႃႈ ၵႂႃႇတၢင်းလႂ်ဝႃႈ ပေႃးႁဝ်းႁဵတ်းၵျၢင်ႉတိုဝ်းၵမ် ႁဝ်းတေလႆႈႁၼ်ဝႃႈ ၽြႃးပဵၼ်ၸဝ်ႈၼႆႉ တေလႆႈႁၼ်တႄႉဝႃႈ ပဵၼ်ႁိုဝ် ႁူၼ်တၢင်းသိုဝ်ႈၵေႃႈ ႁဝ်းတေလႆႈႁၼ်ဝႃႈ။ လႄႈၵေႃႈ ပိူဝ်ႈၼၼ် ဢၼ်ႁဝ်းယုမ်ႇယမ်ဝႆႈသႃၵိူဝ်းလီ ပုတ်ႉထၽြႃးပဵၼ်ၸဝ်ႈၼႆႉၵေႃႈ ပိူဝ်ႈမၼ်းၸဝ်ႈမေႃသွၼ်ဢဝ် ဝေႇၼေႇယသတ်ႉတဝႃႇ ပူၼ်ႉလွင်ႈတၢင်းတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ် ပဵၼ်ၽီ ပဵၼ်ထိုင်ၸွမ် ၶုၼ်ၽီၶုၼ်သၢင်ၶဝ် ၼႂ်းၸၵ်ႉၵဝႃႇလႃႇ တင်းမူတ်းတင်းသဵင်ႈၼႆႉ ၽြႃးပဵၼ်ၸဝ်ႈၼႆႉ မႅၼ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ ဢမ်ႇမီးၵေႃႉလႂ် တေမႃးတႅၵ်ႈၼိူင်းလႆႈ လိူဝ်သေၽြႃးပဵၼ်ၸဝ်ႈ ပဵၼ်ၼမ်ႇပၢတ်ႈၼိုင်ႈဢႃႈ။ ယွၼ်ႉပိူဝ်ႈၼၼ်လႄႈ ဢၼ်ႁဝ်းလႆႈယုမ်ႇယမ် ပဵၼ်ၵူၼ်းပုတ်ႉထသႃႇသၼႃႇၼႆႉၵေႃႈ ပေႃးႁဝ်းဢမ်ႇယုမ်ႇပုတ်ႉထၼႆႉ ႁဝ်းၸၢင်ႈလႆႈယုမ်ႇၽႂ်လႃႇ။ ႁဝ်းမႃးဝူၼ်ႉတူၺ်းလီလီ တီႈတႄႉ ႁဝ်းပေႃး ၸိူဝ်ႉၶိူဝ်းပီႈၼွင်ႉႁဝ်းၼႆႉ ပိူၼ်ႈပေႃးမၵ်းမၼ်ႈႁဝ်းဝႆႉႁဝ်းၼႃႇ။ တေႃႇထိုင်ၼႂ်းလိၵ်ႈၼႂ်းလၢႆး ၼႂ်းမၵ်ႉပုင်ႇတိၼ်ႇ ၼႂ်းသဵၼ်ႈႁေႃႁိူၼ်းႁဝ်းၼႆႉၵေႃႈ ပေႃးပဵၼ်ၶိုၼ်ႈၸိုဝ်ႈဝႃႈ ပုတ်ႉထႁဝ်းၼႃႇ။ ပေႃးပဵၼ်ၼၼ်ၼႆႉ ႁဝ်းဢမ်ႇယုမ်ႇၽြႃးၼႆႉ ႁဝ်းၸၢင်ႈလႆႈယုမ်ႇၽႂ်လႃႇ။ ပေႃးဢမ်ႇယုမ်ႇၵေႃႈ လူဝ်ႇၵႂႃႇႁဵတ်းၽီတွင်လိူင်ၼႆႉ ယူႇၸွမ်းထိူၼ်ႇၸွမ်းပႃႇယဝ်ႉ လူဝ်ႇမီးသႃႇသၼႃႇၵေႃႈ ပေႃးႁဝ်းယုမ်ႇၼႆၵေႃႈ ႁဝ်းလူဝ်ႇႁဵတ်းၸွမ်းၼၼ်ႉၼႃႇ။ ဢၼ်တီႈဝႃႈမႃးတင်းသဵင်ႈၼႆႉ မၼ်းပဵၼ်ၵႂၢမ်းသွၼ်ၽြႃးမူတ်း ဢမ်ႇၸႂ်ႈဝႃႈထုၼ်ႇလႆႈဢွၵ်ႇမႃး ဢမ်ႇၸႂ်ႈ။ ၽြႃးပဵၼ်ၸဝ်ႈၼႆႉ ႁႂ်ႈလႆႈမီး မၵ်ႉၵႃႇသမ်ႇမႃႇတိတ်ႉထိ မၵ်ႉၵႃႇသမ်ႇမႃႇသင်ႇၵပ်ႉပ ဝူၼ်ႉထတ်းသၢင်တူၺ်း ဢၼ်ဝႃႈတူဝ်ႁဝ်းၼႆႉ မၼ်းပဵၼ်တူဝ်ႁဝ်းတီႈလႂ် ၸွင်ႇမၼ်းၸႂ်ႈတႄႉယူႇၼႄႇ။ ပေႃးၼႂ်းပႃႇလိဝႃႈၼႆ ၼႃႇမရူႇပင် ဢၼိၸ်ႉၸင်ႇ ၼႃႇမရူႇပင် တုၵ်ႉၶင်ႇ ၼႃႇမရူႇပင် ဢၼတ်ႉတႃႇ။ ပေႃးတေဢဝ်ပႃႇလိဝႃႈ ဢၼ်ၼႆႉႁဝ်းဢဝ်ၵႂၢမ်းတႆး တီႈႁဝ်းပွင်ႇၸႂ်ငၢႆႈငၢႆႈဝႃႈ တူဝ်ႁဝ်းလႄႈၸႂ်ႁဝ်းၼႆႉ မၼ်းဢမ်ႇၵိုမ်း။ ယွၼ်ႉပိူဝ်ႈဝႃႈ တူဝ်ၸႂ်မၼ်းဢမ်ႇၵိုမ်းၼႆ ပဵၼ်တုၵ်ႉၶ။ ယွၼ်ႉပိူဝ်ႈဝႃႈ မၼ်းပဵၼ်တုၵ်ႉၶ ဢမ်ႇဢုပ်ႉပိူင်ႇလႆႈၼႆ ႁွင်ႉဝႃႈမၼ်းပဵၼ်ဢၼတ်ႉတ။ မၼ်းဢမ်ႇၸႂ်ႈတူဝ်ၵဝ်ၼႃႇ မၼ်းဢမ်ႇၸႂ်ႈၸႂ်ၵဝ်ၼႃႇ။ ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်းၼၼ်ႉၼႆၵေႃႈ ဢမ်ႇၸႂ်ႈၶွင်ၵဝ်ၼႃႇ၊ ဢၼ်တုၵ်ႉၶၼၼ်ႉၵေႃႈ ဢမ်ႇၸႂ်ႈၶွင်ၵဝ်ၼႃႇ။ ၼႂ်းဝေႇတၼႃႇၼၼ်ႉ ပွင်ႇဝႃႈ ၶၼ်ႇထႃႇႁႃႈပိူင်ၼႆႉ မၼ်းဢမ်ႇၸႂ်ႈၶွင်ၵဝ် ႁဵတ်းၸိူင်ႉႁိုဝ်ၼႆ ၵွပ်ႈပိူဝ်ႈဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ ၼၼ်ႉၵေႃႈ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ ၼႆၵေႃႈလႆႈ။ သင်ႇၶႃႇရ တင်းမူတ်းတင်းသဵင်ႈၼႆႉ ဢမ်ႇမၼ်ႈၵိုမ်း။ ယွၼ်ႉဝႃႈ သင်ႇၶႃႇရၼၼ်ႉ မၼ်းဢမ်ႇမၼ်ႈၵိုမ်းၼႆ ပဵၼ်တုၵ်ႉၶ။ ယွၼ်ႉပိူဝ်ႈဝႃႈ မၼ်းပဵၼ်တုၵ်ႉၶ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈလႄႈ ပဵၼ်ဢၼတ်ႉတ။ ဢၼိၸ်ႉၸ တုၵ်ႉၶ ဢၼတ်ႉတ။ ဢသႃႇရကထေႇၼ မီးလွၼ်ႉမီးၵႅၼ်ႇဝႃႈ။ သႃႇရင်ႇ ဝတ ၼိပ်ႉပႃႇၼင်ႇ တီႈဢၼ်မီးလွၼ်ႉမီးၵႅၼ်ႇၼႆႉ ပဵၼ်သင် ပဵၼ်ၼိပ်ႉပၢၼ်ႇၼၼ်ႉလႄႈ။ ယွၼ်ႉပိူဝ်ႈၼၼ်လႄႈ ဢၼ်ႁဝ်းမႃးႁဵတ်းၵၢၼ်တြႃး ၵူႈဝၼ်းၵူႈၶိုၼ်းယူႇၼႆႉၵေႃႈ ၵွပ်ႈပိူဝ်ႈ ႁဝ်းထွမ်ႇ ၵႂၢမ်းသွၼ်ၶွင်ပုတ်ႉထ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ။ ဢၼ်ၵူၼ်းပုတ်ႉထသႃႇသၼႃႇ ပုတ်ႉထၽြႃးပဵၼ်ၸဝ်ႈၼႆႉ တၢင်းယိူင်းဢၢၼ်းမၼ်းၸဝ်ႈ မီးသင်လႃႇဢေႈၼႆ တႃႇတေပဵၼ်ပုတ်ႉထမၼ်းၼႃႇ။ လွၼ်ႉၵႅၼ်ႇမၼ်းၸဝ်ႈတႄႉတႄႉၼႆႉ ယိူင်းဢၢၼ်းမၼ်းၸဝ်ႈ ၶိုဝ်းဝေႇၼေႇယသတ်ႉတဝႃႇၼႆႉ ၶႂ်ႈၵႂႃႇလႂ်တႄႉၼႆ ယိူင်းဢၢၼ်းပုတ်ႉထၽြႃးပဵၼ်ၸဝ်ႈ ၵူႈသူသူၼၼ်ႉ ၼင်ႇၼႆ ဝေႇၼေႇယသတ်ႉတဝႃႇၼႆႉ တေဢွၵ်ႇမူၼ်ႉပူၼ်ႉလွတ်ႈၼႂ်းဢေႃးၶလူင်သီႇမႄႈၼႆႉ တႃႇတေႁွတ်ႈၸွတ်ႇထိုင်ၼိပ်ႉပၢၼ်ႇ တီႈၵတ်းယဵၼ် ႁႂ်ႈပိၵ်ႉပႅတ်ႈ ဢပႄႇသီႇၽုမ်ႇမိ တီႈၵေႇသုတ်း ၼမ်ႇပၢတ်ႈၼိုင်ႈမၼ်းၼႆႉ ႁႂ်ႈပိၵ်ႉပႅတ်ႈဢွၼ်တၢင်းၵႂႃႇ ဢမ်ႇပႆႇၵိုင်ႉၵၢင်ႉႁွတ်ႈထိုင်တီႈၼိပ်ႉပၢၼ်ႇ တီႈၵတ်းယဵၼ်တိူဝ်ႉၼႆၵေႃႈ တီႈၵေႇသုတ်းမၼ်းၼႆႉ ပိၵ်ႉပႅတ်ႈလႄႈၵွၼ်ႇ မၼ်းၶၢၼ်ၸႂ်ၼႃႇဝႃႈ မၼ်းတုၵ်ႉၶၼႃႇဝႃႈ ႁႃတီႈဢၼ်သိူဝ်းၸႂ်ၸူဝ်ႈလဵၼ်ႈမိုဝ်းဢွၼ်ႇၵမ်းလဵဝ်ၵေႃႈ ဢမ်ႇမီးဝႃႈၼၼ်ႉ တူၵ်းၼႃႇလၢႆးၼႆႉ ၶၢၼ်ၸႂ်ၵၼ်ၼၼ်ႉၼႃႇ။ ဢထမ်ႇမတၢင်းတြႃးၼႆႉ မၼ်းၸဵပ်း မၼ်းပူၼ်ႉ မၼ်းၶိုၼ်ႈမႃးၼႆႉ ႁဝ်းယင်းဢဝ်တူဝ်ႁဝ်းဢမ်ႇပၢႆႈလႆႈ ဢဝ်ၸႂ်ပၢႆႈလႆႈဝႃႈ။ ပေႃးဝႃႈယူႇၼႂ်းမိူင်းၼႃးလၢႆးၼႆႉ မၼ်းတိုၵ်ႉမႃးပဵၼ်ၸိူင်ႉၼၼ်ဝႃႈ တင်းတူဝ်တင်းၸႂ်ၵေႃႈ မၼ်းယူႇလီလဵဝ်ၼၼ်ႉၼႃႇ။ ႁႃဢၼ်ပျေႃႇမူၼ်ႈသိူဝ်းသႃႇၸႂ် ၸူဝ်ႈလဵၼ်ႈမိုဝ်းဢွၼ်ႇၵမ်းလဵဝ်ၵေႃႈ ဢမ်ႇမီးဝႃႈ။ ပေႃးတၢႆယဝ်ႉ ထၢင်ႇလီပူၼ်ႉ သမ်ႉၵိူတ်ႇၶိုၼ်ႈမႃးမႂ်ႇ သမ်ႉယၢပ်ႇပေႃႉပေႃႉ ထုပ်ႉထုပ်ႉ တီတီ သေႇသေႇ တႅင်းတႅင်း ၶူပ်းၶူပ်း လၢၵ်ႇလၢၵ်ႇ ၸၼ်ၸၼ် မိူၼ်ၼင်ႇ ယူႇၼႂ်းမေႃႈၼမ်ႉမႆႈၼမ်ႉလိူင်ႇ ပဵၼ်ဢၼ်တုၵ်ႉၶယၢပ်ႇၶၢၼ်ၸႂ်တႄႉတႄႉ။ ယႃႇပေၶႂ်ႈၵႂႃႇႁဵတ်းဢဝ် လွင်ႈတၢင်းမိူဝ်ႈ လွင်ႈတၢင်းဢမ်ႇလီၼႆႉ မၼ်းၶၢၼ်ၸႂ်တႄႉၼႆ။ ၽြႃးပဵၼ်ၸဝ်ႈႁဝ်းၼႆႉ သွၼ်ယဝ်ႉသွၼ်ၼၼ်ႉ ၵွပ်ႈပိူဝ်ႈဢီးလူႁဝ်းၼႆႉ။ ၵွပ်ႈပိူဝ်ႈၼၼ် သဵၼ်ႈတၢင်းတီႈဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ပေႃးၶႂ်ႈပူၼ်ႉ လွင်ႈတၢင်းတုၵ်ႉၶယၢပ်ႇၽိုတ်ႇၶၢၼ်ၸႂ်ၼႆႉၵေႃႈ ႁဝ်းလူဝ်ႇႁဵၼ်းႁူႉမၼ်းလီလီ ယႃႇပေၵူဝ်။ ၵၢၼ်ႁဝ်းႁဵတ်းၵၢၼ်တၢင်းလီလူး ၸွင်ႇဝႃႈ ႁဝ်းႁဵတ်းၵၢၼ်တၢင်းလီ ၵၢၼ်ဝိပသ်သၼႃႇၼႆႉၼႆႉ ယႃႇပေၵူဝ်တၢႆ။ မၼ်းၶႂ်ႈပုတ်းပွႆႇမၼ်းပုတ်း၊ မၼ်းၶႂ်ႈၶၢတ်ႇပွႆႇမၼ်းၶၢတ်ႇ၊ မၼ်းၶႂ်ႈႁၵ်းပွႆႇမၼ်းႁၵ်း၊ မၼ်းၶႂ်ႈႁႅင်ႈပွႆႇမၼ်းႁႅင်ႈ၊ မၼ်းၶႂ်ႈတၢႆၵေႃႈတိူင်းမၼ်းဢႃႈ၊ ၼင်ၶႂ်ႈလွၵ်ႇပွႆႇမၼ်းလွၵ်ႇ၊ ၼိူဝ်ႉၶႂ်ႈသဵင်ႈပွႆႇမၼ်းသဵင်ႈ၊ လုၵ်ႇၶႂ်ႈႁၵ်းပွႆႇမၼ်းႁၵ်း၊ ဢဵၼ်ၶႂ်ႈၶၢတ်ႇပွႆႇမၼ်းၶၢတ်ႇ၊ လိူတ်ႈၶႂ်ႈႁႅင်ႈပွႆႇမၼ်းႁႅင်ႈ၊ ၶႂ်ႈတၢႆၵေႃႈတိူင်းမၼ်းၼေႃႈ။ ယႃႇပေၵူဝ်၊ မၼ်းထုၵ်ႇလီၵူဝ်ယူႇၼႆႉ။ ၵၢၼ်ႁဝ်းၵႂႃႇႁဵတ်းလွင်ႈတၢင်းမိူဝ်ႈ လွင်ႈတၢင်းဢမ်ႇလီၼၼ်ႉ ၼၼ်ႉလီၵူဝ် လီသေလၢႆဢသၢၵ်ႈႁဝ်းဢႃႈ။ မၼ်းၵိုင်ႇတၢၼ်ႇ ပေႃးႁဵတ်းယူႇတိၵ်းတိၵ်းၵေႃႈ ႁူႉဝႃႈဢသၢၵ်ႈႁဝ်းလီပွတ်းဢႃႈ။ ပေႃးႁဵတ်းလွင်ႈတၢင်းမိူဝ်ႈၼႆႉ ဢသၢၵ်ႈၵူၼ်းႁဵတ်းလွင်ႈတၢင်းမိူဝ်ႈၼႆႉ မၼ်းယၢဝ်း ယၢဝ်းသေတႃႉၼႆၵေႃႈ ၸိုဝ်ႈသဵင်မၼ်းလီလူႉ တေႃႇၸူဝ်ႈသုတ်းပၢၼ် ၸၢတ်ႈၼႃႈမႃးၵေႃႈ ၶၢၼ်ၸႂ် ၸၢတ်ႈၼႃႈ ၸၢတ်ႈၼႆႉၵေႃႈ မီးၸိုဝ်ႈသဵင်လူႉ ၼႆႉ မိူၼ်တေႇဝတႃႉၼၼ်ႉၼႃႇ လူႉၵႂႃႇႁိုဝ်ၼၼ်ႉၼၼ်ႉ မၼ်းယဝ်ႉယဝ်ႉၼၼ်ႉ ႁဝ်းၵေႃႈမိူၼ်ၵၼ်ၼင်ႇၵဝ်ႇ ႁဝ်းတၢႆၼႆႉ မၼ်းတေယဝ်ႉ ဢမ်ႇယဝ်ႉ ပေႃးႁဵတ်းလွင်ႈတၢင်းမိူဝ်ႈ လွင်ႈတၢင်းလီ ပိူၼ်ႈတေလဝ်ႈၵၼ်ႁဝ်းတိၵ်းတိၵ်း ၵေႃႉၼိုင်ႈၵေႃႉၼိုင်ႈ ဝၼ်းဝၼ်း ပိူၼ်ႈတေဢဝ်ပဵၼ်တူဝ်တႅၼ်း မိူၼ်တေႇဝတႃႉၼၼ်ႉၼႃႇ တင်ႈတႄႇၼႆမႃး တင်ႈတႄႇဝႆႉၶဵၼ်တေႃႇၽြႃးပဵၼ်ၸဝ်ႈႁဝ်းမႃးၼၼ်ႉ မိူဝ်ႈၶဝ်တိုၵ်ႉပဵၼ်ပေႃႈၵႃႉမိူၼ်ၵၼ်ၼၼ်ႉၵေႃႈ ဝႃႈတေႇဝတႃႉၼႆႉ ပဵၼ်ပေႃႈၵႃႉသႂ်ၵူတ်ႉၼၼ်ႉၼႃႇ၊ ၽြႃးပဵၼ်ၸဝ်ႈႁဝ်းၼၼ်ႉ ပဵၼ်ပေႃႈၵႃႉၸႂ်သိုဝ်ႈၼၼ်ႉၼႃႇ။ မၼ်းပဵၼ်ယၢၼ်ႇသူႇၵၼ် တင်ႈတႄႇၼၼ်ႉမႃးဝႃႈ။ တီႈတႄႉ တေႇဝတႃႉတႄႉၵေႃႈ မၼ်းသူးတွင်းပဵၼ်ၽြႃးၼၼ်ႉၵေႃႈ ဝႃႈၼၼ်။ ၼၼ်ႉလႄႈ ၸိုဝ်ႈသဵင်မၼ်းလီယူႇ။ ယၢင်ႇဢိင်ၵေႃႈ ပိူၼ်ႈဝႃႈ တေႇဝတႃႉတိၵ်းတိၵ်းၼႃႇ။ တေႃႇၸူဝ်ႈသုတ်းပၢၼ်ၼႃႇ ၵၢပ်ႈလႂ်ၵၢပ်ႈၼၼ်ႉၵေႃႈ မၼ်းတေပဵၼ်တိၵ်းတိၵ်းဢႃႈ။ တေႃႇထိုင်ၽြႃးပဵၼ်ၸဝ်ႈသူႇတၢင်းၼႃႈမႃးၵေႃႈ တေဝႃႈထိုင်ၼင်ႇၵဝ်ႇဢႃႈ။ တေႇဝတႃႉၼႆႉ မၼ်းဢမ်ႇၸႂ်ႈဝႃႈ တေယဝ်ႉၽြႃးသူႇၼႆၵူၺ်း။ ၽြႃးသူႇတီႈသွင် တီႈသၢမ် တၢင်းၼႃႈ ဢၼ်တေပေႃႇၼၼ်ႉၼႆၵေႃႈ တေဝႃႈ လွင်ႈတေႇဝတႃႉ တီႈတၢင်းၽြႃးပဵၼ်ၸဝ်ႈ ၵေႃးတမ ၸိုဝ်ႈၸိုဝ်ႈၵၼ်ဝႃႈၼၼ်။ မၼ်းတေပဵၼ် ၸိုဝ်ႈဢၼ်ၵိုၵ်းပိုၼ်းၵႂႃႇ မၼ်းပဵၼ်ပိုၼ်းလီဢႃႈ။ ပေႃးပဵၼ်ပိုၼ်းလီ လဵၵ်ႉၶႅမ်ႉမူတ်း မိူၼ်ၽြႃးပဵၼ်ၸဝ်ႈၼၼ်ႉၼႃႇ။ ၵႂႃႇတၢင်းလႂ်ယူႇတီႈလႂ် ယူႇၽဝၸၢတ်ႈပၢၼ်လႂ်ၵေႃႈ ပိုၼ်းလီလူး။ ၽြႃးပဵၼ်ၸဝ်ႈသူႇတၢင်းၼႃႈၵေႃႈ သမ်ႉတေယွင်ႈယေႃး ၽြႃးပဵၼ်ၸဝ်ႈသူႇၼႆႉၼင်ႇၵဝ်ႇ။ ဢေႃႈ မိူဝ်ႈပိူၼ်ႈၽြႃးပဵၼ်ၸဝ်ႈ ၵေႃးတမၼႆႉ ႁဵတ်းၸိူင်ႉၼၼ်ၸိူင်ႉၼႆ မိူဝ်ႈမၼ်းတိုၵ်ႉသၢင်ႈပႃႇရမီႇယူႇၼႆႉ သမ်ႉတေပဵၼ်ၸိုဝ်ႈသဵင်လီၵၼ်ၼႃႇ။ မိူၼ်ၼင်ႇၽြႃးပဵၼ်ၸဝ်ႈဝႃႈၼၼ်ႉၼႃႇ မိူဝ်ႈတိုၵ်ႉပဵၼ်ၼေႃႇဢလွင်း ပဵၼ်မႁႃႇသၼၵၼၼ်ႉ မိူဝ်ႈယင်းတိုၵ်ႉမီးဝႃႇမီးႁႅင်းယူႇၼႆႉ လူၺ်ႈတိၵ်းတိၵ်းဢႃႈ။ တိုၼ်းႁွင်ႉဝၼ်းၶွင်ဢႃႈ မိူဝ်ႈၽီ ၼမ်ႉၽီထိူၼ်ႇၽီပႃႇ မိူဝ်ႈၽီပေႃႈၽီမႄႈ တေလႆႈမႃးၸွႆႈဢႃႈ။ ႁွင်ႉဢဝ်ၵႃႈႁိုဝ်ၵေႃႈ မၼ်းပူၼ်ႉတၢင်းတၢႆၼႃႇ။ မၼ်းသမ်ႉမီးၸိူင်ႉၼၼ်ၼႆၵေႃႈ ၵႂႃႇယူႇပၢႆမၼ်းၼႆၵေႃႈ မုင်ႈၵႂႃႇတီႈမိူင်း မီးတီႈလႃႇ မီးတၢင်းလႂ်ၼႆ။ ပေႃးႁိူဝ်းသင်ပေႃးၸူမ်ၵႂႃႇယဝ်ႉ ဢၼ်ၸႃႉဝွၼ်းႁႃၵေႃႉၼၼ်ႉၸွႆႈ ၵေႃႉၼၼ်ႉၸွႆႈ သမ်ႉၶတ်းၸႂ်တႃႇတေတူၺ်းဢွၵ်ႇပူၼ်ႉၼႃႇ။ ႁိုဝ်ၽီႁိုဝ်ၽႃႉမႃးၸွႆႈတိၵ်းတိၵ်းၼႆ ႁိုဝ်ဢၼ်မဵဝ်းၸဝ်ႈၵဝ်ႇ ၵိူဝ်းယုမ်ႇယမ်ၼႆ မႃးၸွႆႈ မၼ်းၸၢင်ႈၸွႆႈလႆႈလူး။ ၼေႃႈ လွင်ႈႁဝ်းဢမ်ႇႁဵတ်းၸိူင်ႉၼၼ်ၼႃႇ လူၺ်ႈတိၵ်းတိၵ်း လူၺ်ႈတေႃႇထိုင်ပေႃး 7 ဝၼ်းၼႆႉ ႁႅင်းၵေႃႈ တေႃႇထိုင်ၼၢင်းမိထိလႃႇ ၼၢင်းၼႆႉၵေႃႈ မၼီမဵၶလႃႇၼၼ်ႉ မႃးထၢမ်ၼႃႇ ႁဵတ်းသင်ၼႆ ပဵၼ်ဢၵျူဝ်းသင်ၼႃႇ လူၺ်ႈယူႇတီႈလႂ် မဵဝ်းမၼ်းၵေႃႈဢမ်ႇၸႂ်ႈ ၼမ်ႉမႁႃ ၼမ်ႉပၢင်ႇလၢႆႇယႂ်ႇၵႂၢင်ႈပေႃးတၢၼ်ႇၼႆႉၼႆႉ ၶႅၼ်းလိူဝ်ၵေႃႈ သတိၵဝ်မီးဝႃႇ မီးႁႅင်း မီးၶႃ မီးမိုဝ်းလီယူႇ ၵေႃႈဢမ်ႇၶႂ်ႈႁႂ်ႈၸိုဝ်ႈသဵင်ၵဝ်လူႉဢႃႈ။ ပေႃးမိူဝ်ႈလႂ်ၼႆႉ မၼ်းလူၺ်ႈလႄႈၵေႃႈ တိူင်းမၼ်းၼႃႇ တၢႆၵေႃႈ တိူင်းမၼ်းၼႃႇဝႃႈ။ ယင်းတိုၵ်ႉမီးဝႃႇမီးႁႅင်းယူႇၼႆႉ သမ်ႉတီႈ သမ်ႉၶတ်းၸႂ်ၼႆႉ ယင်းတိုၵ်ႉမီးၶႃလီမိုဝ်းလီယူႇၼႆႉ သမ်ႉလီယူႇတႄႉတႄႉ ယဵၼ်ယဵၼ်ၼႆႉ တီႈဝွၼ်းၶွၼ်ၼႆႉၼႃႇႁိုဝ် မိူဝ်ႈၼၼ်ႉ တၢင်းလင်ပူၼ်ႉမႃးၼၼ်ႉၼႃႇ ဢၼ်မႃးၸွမ်းၵၼ် 500 ၼႆႉ ၸွင်ႇပဵၼ်ယိူဝ်ႇပႃယိူဝ်ႇ ငိူၵ်ႈယိူဝ်ႇသင်ၵႂႃႇယဝ်ႉႁိုဝ် ဢမ်ႇၸႂ်ႈၸူမ်ၼမ်ႉၵႂႃႇ ပဵၼ်ယိူဝ်ႇပႃၵႂႃႇ ဢမ်ႇၸႂ်ႈၼႆ။ ၵွပ်ႈပိူဝ်ႈၶဝ်ၶေႃၶဝ်ယွၼ်းၶဝ်ဢမ်ႇလူၺ်ႈဢမ်ႇၽွမ်ႉ ၵဝ်ၼႆႉဢမ်ႇၶေႃဢမ်ႇယွၼ်းၼႃႇ။ ၵဝ်မီးၶႃမီးမိုဝ်း ႁဵတ်းၸွမ်းၶႃၸွမ်းမိုဝ်း မီးတိၼ်မီးမိုဝ်းလီ ဢမ်ႇၶႂ်ႈပိုၼ်းလီဝႃႈ ဢမ်ႇၶႂ်ႈဝၢင်းပိုၼ်းၵေႃႉၼႆႉၵေႃႉၼၼ်ႉဝႃႈ။ တူဝ်ၸဝ်ႈၵဝ်ႇမီးၼမ်ႉၵတ်ႉယူႇၵေႃႈ ၶတ်းၸႂ်လူၺ်ႈတိၵ်းတိၵ်းၼႆႉ ၽြႃးပဵၼ်ၸဝ်ႈဝႃႈ ဢမ်ႇၶႂ်ႈပိုၼ်းၸဝ်ႈၵဝ်ႇလီဝႃႈ။ လၢႆပိုၼ်းၽြႃးပဵၼ်ၸဝ်ႈ မိူဝ်ႈတိုၵ်ႉသၢင်ႈပႃႇရမီႇၼၼ်ႉ ပဵၼ်ၵေႃႉဢၼ်ႁတ်းႁၢၼ်ၵူဝ် ယူႇၸွမ်းၽႂ်ၵေႃႈ ပိူၼ်ႈလႆႈၵတ်းယဵၼ်၊ ပဵၼ်သတ်ႉတဝႃႇၼႆၵေႃႈ ပိူၼ်ႈလႆႈၵတ်းယဵၼ်။ ဢမ်ႇၸႂ်ႈဝႃႈ ၸိူဝ်ႉၶိူဝ်းၸဝ်ႈၵဝ်ႇၵူၺ်း၊ ၸိူဝ်ႉၶိူဝ်းပိူၼ်ႈဢၼ်တေဢမ်ႇၵပ်းၵၢႆႇလူၺ်ႈၸဝ်ႈၵဝ်ႇၼႆၵေႃႈ လႆႈၵတ်းယဵၼ်မူတ်းမူတ်း။ ပေႃးႁဝ်းမႃးဝူၼ်ႉတူၺ်း ၵုင်ႇၵျေးၸူးၽြႃးပဵၼ်ၸဝ်ႈၼႆႉ ဢူဝ်ႈ မၼ်းဝႃႈၸိူဝ်ႉၵေႃႈ မၼ်းမီးမူတ်းတိူဝ်ႉ၊ မၼ်းၵႂၢင်ႈမၼ်းယႂ်ႇ။ တွၼ်ႈၼၼ်ႉ ႁဝ်းမႃးထူပ်းၺႃး ဢၼ်ၸူဝ်ႈပၢႆပၢႆ 2500 ၼႂ်းသႃႇသၼႃႇပုတ်ႉထၼႆႉ ယင်းၵၢမ်ႇလီ တီႈဢၼ်ႁဝ်းလႆႈမႃး ၸၢင်ႈတိုဝ်းၵမ် ဢၼ်လႂ်ဢၼ်လႂ် လႆႈဢဝ်ဝႆႉၵမ်းၼိုင်ႈၵွၼ်ႇ။ ၸင်ႇဝႃႈၼႆ ပေႃးႁူႉႁဝ်းလႆႈယိၼ်းယဝ်ႉၼႆၵေႃႈ တေႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ တေႃႇထိုင်ဢသၢၵ်ႈႁဝ်းသုတ်းသဵင်ႈမူတ်းၼႃႇ ယႃႇပေၵႂႃႇႁဵတ်းၼၼ်ႉၼႃႇ လွင်ႈတၢင်းဢၼ်ဢမ်ႇလီၼႃႇ။ ဢသၢၵ်ႈၵူၼ်းႁဝ်းၼႆႉၵေႃႈ မၼ်းတေမီးၵႃႈႁိုဝ် ဢသၢၵ်ႈႁဝ်းၼႆႉ ပွတ်းလူင်းမိူဝ်ႈလဵဝ်ၼႆႉ ပေႃးႁဝ်းၶႂ်ႈလႆႈဢသၢၵ်ႈယၢဝ်း ၶႂ်ႈထိုင်တီႈပူၼ်ႉတုၵ်ႉၶ ထိုင်သုၶတႄႉၵေႃႈ ႁဝ်းလူဝ်ႇၶတ်းၸႂ် တင်းမူတ်းတင်းသဵင်ႈ ၼႂ်းၸူဝ်ႈၽဝၸၢတ်ႈၼႆႉ တေႃႇထိုင်သုတ်းပၢၼ်ၼႆႉ ဢမ်ႇလူဝ်ႇဝူၼ်ႉ ဢမ်ႇလူဝ်ႇၶုၵ်းၸႂ်လႆႈ ဢမ်ႇလူဝ်ႇၵႂႃႇႁဵတ်းသင်ထႅင်ႈဢဝ်ဢႃႈ။ ဢၼ်ႁဵတ်းၵၢၼ်သုၼ်ႇတူဝ်ၼႆႉ လီလိူဝ်ပိူၼ်ႈဢဝ်ဢႃႈ။ လူဝ်ႇၶတ်းၸႂ် ၸၢင်ႈတိုဝ်းၵမ်ၵႂႃႇတိၵ်းတိၵ်း တေႃႇထိုင်ၸူဝ်ႈသုတ်းပၢၼ်ၵႂႃႇ။ ဢၼ်ၼၼ်ႉ ႁဝ်းယၢမ်ႈမီး မိူၼ်ဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ ဢၼ်ယၢမ်ႈတႄႇၼႃႈႁေႃတေႃႇႁိူၼ်း ႁဝ်းၵေႃႈယၢမ်ႈတႄႇမႃး၊ မီးလုၵ်ႈမီးလၢင်းၵေႃႈမီးမႃး။ တီႈၵႂႃႇႁဵတ်းၵႂႃႇတႄႇထႅင်ႈၵေႃႈ ႁႃတၢင်းတုၵ်ႉၶသႂ်ႇတူဝ်ၸဝ်ႈၵဝ်ႇ။ ဢၼ်တီႈယင်းပႆႇတႄႇတူဝ်ၼၼ်ႉၵေႃႈ ပႅတ်ႈယဝ်ႉၵေႃႈပႅတ်ႈထႅင်ႈ၊ မီးၵေႃႈမီးထႅင်ႈဢႃႈ၊ မၼ်းပဵၼ်ဢၼ်မဵဝ်းမူၼ်ႈသိုဝ်ႈ။ တွင်ႈမီးသွင်ၵေႃႉ ၽိတ်းမေႃးၵၼ်ၼႃႇ၊ ပေႃးမီးသၢမ်သီႇၵေႃႉ မႃးတီႈတၢၼ်ႇႁိုဝ်လႃႇ၊ သွင်ၵေႃႉလဵင်ႉၵၼ်ၼႆႉ ဢမ်ႇၵုမ်ႇလူး။ တေဝႃႈၸိူင်ႉႁိုဝ်ထႅင်ႈ၊ ပေႃးမီးလုၵ်ႈမီးလၢၼ်မႃး တေႁဵတ်းႁိုဝ်လႃႇ၊ ၸွင်ႇတေလဵင်ႉၵၼ်လႆႈ။ မၢင်ပွၵ်ႈ တူဝ်ၸဝ်ႈၵဝ်ႇလဵင်ႉတူဝ်ၸဝ်ႈၵဝ်ႇ ဢမ်ႇၵုမ်ႇလူး။ ဢၼ်ၼႆႉၵေႃႈ သမ်ႉလီဝူၼ်ႉၼင်ႇၵဝ်ႇ၊ ၵိူတ်ႇမႃး ၽဝၸၢတ်ႈၵူၼ်းၼိုင်ႈၸၢတ်ႈၼႆႉ ပေႃးဢမ်ႇမေႃဝူၼ်ႉၸိူင်ႉၼၼ်ၼႆၵေႃႈ ပွင်ႇဝႃႈ ႁဝ်းတေသုမ်းယွၵ်ႇသုမ်းလၢႆ တေဢမ်ႇမီးဢၵျူဝ်းသင် ၵိူတ်ႇမႃးၽဝၸၢတ်ႈၼၼ်ႉၼႆႉ ၵိူတ်ႇမႃးၺႃးတီႈဢၼ်သၢင်ႇထုၵ်ႇမၢၼ်ႇမႅၼ်ႈ သိုဝ်ႈသႂ်ယဝ်ႉၼႆႉ မိူၼ်ၼင်ႇ ၵႂၢင်ၽၢၼ်း ႁဝ်းၵိူတ်ႇမႃးၺႃးတီႈလွႆဝေႇပုင်ႇလႃႉ တီႈဢၼ်မီးၵႅဝ်ႈမီးသႅင်ဢႃႈ ယႃႇပေႁဵတ်းမိူၼ်ၼင်ႇၵႂၢင်ၽၢၼ်း ဢမ်ႇႁူႉၸၵ်းၵႅဝ်ႈၸၵ်းသႅင် ၶီႈသႂ်ႇယဵဝ်ႈသႂ်ႇ ယဵပ်ႇၵႂႃႇ ဢမ်ႇလႆႈသင်သေမဵဝ်းဢႃႈ။ ၵႅဝ်ႈၵေႃႈဢမ်ႇလႆႈ သႅင်ၵေႃႈဢမ်ႇလႆႈ ငိုၼ်းၵေႃႈဢမ်ႇလႆႈ ၶမ်းၵေႃႈဢမ်ႇလႆႈ။ မၼ်းမိူၼ်ၼၼ်ဝႃႈ ႁဝ်းၵိူတ်ႇမႃးပဵၼ်ၵူၼ်း ထူပ်းၺႃးပုတ်ႉထသႃႇသၼႃႇၼႆႉ ယိူင်းဢၢၼ်းၽြႃးပဵၼ်ၸဝ်ႈ ၶႂ်ႈဝူၺ်ႇၼႃႇသတ်ႉတဝႃႇၼႆႉ တေလႆႈႁဵတ်းၸိူင်ႉႁိုဝ်လႄႈ ၵႂႃႇႁွတ်ႈထိုင်ၼိပ်ႉပၢၼ်ႇၼၼ်ႉ ႁူႉၵေႃႈဢမ်ႇႁူႉ ႁဵတ်းၵေႃႈဢမ်ႇလႆႈႁဵတ်း ထွမ်ႇယူႇၵေႃႈဢမ်ႇၶဝ်ႈၸႂ် ထွမ်ႇတၢင်းၵႂႃႇတၢင်းသၢႆႉ ဝႃႈႁဝ်းပေႃးဢမ်ႇၸၢမ်းႁဵတ်းတူၺ်းၼႆ မၢင်ပွၵ်ႈမၢင်ၽဝ်ႇ ပေႃးႁဵတ်းတူၺ်း မၼ်းတေတၢႆၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ၶိုၼ်ႈၸိုဝ်ႈဝႃႈ ဢၼ်ႁဝ်းမႃးႁဵတ်းၵၢၼ်တြႃးမိူဝ်ႈလဵဝ်ၼႆႉ ပွင်ႇဝႃႈႁဝ်းဢမ်ႇသုမ်းၼင်ႇၵဝ်ႇ ဢမ်ႇၸႂ်ႈဝႃႈ ၼႆႉဝႃႈႁဝ်းသုမ်း ဢမ်ႇၸႂ်ႈ။ ပွင်ႇဝႃႈႁဝ်းၵၢမ်ႇလီ ႁဝ်းၵေႃႈလႆႈႁဵတ်းၸွမ်းဢႃႈ ၼၼ်ႉလႄႈ။ သဵၼ်ႈတၢင်းၽြႃးပဵၼ်ၸဝ်ႈ တေႁဵတ်းၸိူင်ႉ ပေႃးၶႂ်ႈဝႃႈ ၸွတ်ႇထိုင်ၼိပ်ႉပၢၼ်ႇၼႆႉ ၸဵပ်းၵေႃႈၸဵပ်း ယႃႇပေၵူဝ်၊ တုၵ်ႉၶၵေႃႈတုၵ်ႉၶ ယႃႇပေၵူဝ်၊ ယႃႇပေႁၵ်ႉတူဝ်ၵူဝ်တၢႆ။ ပေႃးႁၵ်ႉတူဝ်ၵူဝ်တၢႆၼႆႉ ႁဝ်းတေဢမ်ႇပူၼ်ႉတၢင်းတုၵ်ႉၶ။ ၸင်ႇဝႃႈ ပေႃးႁဵတ်းၵၢၼ်လီၼႆႉ ယႃႇပေၵူဝ် ဝႃႈၼၼ်။ ပေႃးႁဝ်းၵူဝ်ၼႆၵေႃႈ မၼ်းတေပဵၼ်ဢၵျၢင်ႉပႅတ်ႈ။ ပေႃးႁဵတ်းလွင်ႈတၢင်းလီ သမ်ႉဢမ်ႇၵူဝ်၊ ပေႃးဢမ်ႇလွင်ႈတၢင်းလီ ပေႃးဢမ်ႇၸႂ်ႈလွင်ႈတၢင်းလီ သမ်ႉဢမ်ႇၵူဝ်သေဢိတ်းဢႃႈ။ မၼ်းတိုၼ်းႁတ်းဝူၼ်ႉ ႁတ်းလၢတ်ႈ ႁတ်းႁဵတ်းယူႇ။ မၼ်းပဵၼ်ၸိူင်ႉၼၼ် မၼ်းထိင်းယၢပ်ႇ။ ၵူၺ်းၵႃႈ ပေႃးတေႁဵတ်းလွင်ႈတၢင်းလီၼႆႉ ယႃႇပေၵူဝ်ပဵၼ်ၼင်ႇၵဝ်ႇ။ ပေႃးႁဝ်းဢမ်ႇၵူဝ်ၼႆၵေႃႈ ဢေႃႈ သဵၼ်ႈတၢင်းၽြႃးပဵၼ်ၸဝ်ႈၼႆႉ ပေႃးႁဝ်းႁဵတ်းၸွမ်းၵႂၢမ်းသွၼ်မၼ်းၸဝ်ႈ ဢဝ်ဢတ်ႉတတိတ်ႉထိဢွၵ်ႇ ဝိၸိၵိတ်ႉသႃႇဢွၵ်ႇ တႃႇတေႁၼ်ဢတ်ႉတလႆႈလီလီငၢမ်းငၢမ်းၼၼ်ႉ ႁဝ်းၵေႃႈလူဝ်ႇၼင်ႈၸဵပ်းၵိူတ်ႇ ၼင်ႈတုၵ်ႉၶၵိူတ်ႇ ၼင်ႈဢိတ်းဢွတ်းၼႆႉ မၼ်းဢမ်ႇႁၼ်လီ ဢၼ်ၸဵပ်းဢၼ်တုၵ်ႉၶၼၼ်ႉ ၼင်ႈၽိုၼ်ႉၵႂႃႇၽိုၼ်ႉမႃးၵေႃႈ ဢမ်ႇႁၼ်လီ။ ပေႃးမၼ်းၽိုၼ်ႉၼိုင်မႃးၼႆႉ မၼ်းၸဵပ်းထိုင်ဢူၵ်းထိုင်ၸႂ်မႃးၼႆႉ ႁၼ်လီလီဢႃႈ ဢမ်ႇႁၼ်ပိူၼ်ႈႁၼ်ၵဝ် တီႈတီႈၵႄႈၵမ်းၼၼ်ႉ ၼၼ်ႉၼႃႇ ႁႂ်ႈႁၼ်ၼႆႉ ဢဝ်ၵဝ်ဢွၵ်ႇ ဢမ်ႇမီးၵဝ် ၶႃၵဝ်ၸဵပ်း ၶႃၵဝ်ဢမ်ႇမီး၊ ႁူဝ်ၵဝ်ၸဵပ်း ႁူဝ်ၵဝ်ဢမ်ႇမီး၊ တွင်ႉၵဝ်ၸဵပ်း တွင်ႉၵဝ်ဢမ်ႇမီး၊ တူဝ်ၵဝ်ၶိူၼ်ႈ ၵဝ်ၶိူၼ်ႈ တူဝ်ၵဝ်ဢမ်ႇမီး၊ ၸႂ်ၵဝ်တေပုတ်းတေၶၢတ်ႇဢႃႈ ၸႂ်ၵဝ်ၵေႃႈဢမ်ႇမီး၊ ၸဵပ်းၵႅၼ်ႇၼႃႇ ၸဵပ်းၼၼ်ႉၵေႃႈဢမ်ႇမီး၊ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ။ မၼ်းၶႂ်ႈမႃးလွၵ်းလႂ်လၢႆးလႂ်ၼႆၵေႃႈ ဢၼ်ၼၼ်ႉၼႃႇ ပေႃးဢတ်ႉတတိတ်ႉထိမၼ်းတူၵ်းပုတ်းၶၢတ်ႇၵႂႃႇ ဝိၸိၵိတ်ႉသႃႇတူၵ်းၵႂႃႇ ၸဵပ်းသုတ်းၵႂႃႇ တုၵ်ႉၶသုတ်းၵႂႃႇၼႆၵေႃႈ ပိၵ်ႉဝႆႉလႃႈ ဢပႄႇသီႇၽုမ်ႇမိ လႆႈႁပ်ႉပူၺ်ႈၵမ်းၼႆႉဝႃႈ ၼိပ်ႉပၢၼ်ႇ ဢမ်ႇၸႂ်ႈဝႃႈတၢႆပႆႇႁပ်ႉၼႃႇ။ မၼ်းႁပ်ႉလႆႈသေႇသေႇၵေႃႈ မၼ်းႁပ်ႉလႆႈၸူဝ်ႈၵႅပ်ႉၸူဝ်ႈၶၢဝ်း။ မၢင်ၵေႃႉၵေႃႈ ယူႇပဵၼ်ဝၼ်းၼႃႇ၊ မၢင်ၵေႃႉယူႇပဵၼ်ဝူင်ႈဢႃႈ၊ မၢင်ၵေႃႉယူႇပဵၼ်လိူၼ်ဢႃႈ၊ မၢင်ၵေႃႉယူႇပဵၼ်ပီဢႃႈ။ ပေႃးမီးၵၢၼ်ၼမ်ၵေႃႈ မၼ်းယူႇၵႄႇ၊ ပေႃးဢမ်ႇမီးၵၢၼ်သုၵ်ႉသၵ်ႉၼမ်ၼႆၵေႃႈ မၼ်းယူႇၼမ်ၼၼ်ႉၼႃႇ။ ပေႃးႁဝ်းၽလသမႃႇပၢတ်ႈဢၼ်ဝႃႈၼၼ်ႉ ပေႃးႁဵတ်းတႄႉၵေႃႈ ထူပ်းတႄႉ။ ပေႃးဝႃႈ မၼ်းၶႂ်ႈႁူႉၵေႃႈ ၵေႃႈ မၼ်းတေႁူႉမႃးၼၼ်ႉၼႃႇ လွင်ႈဢရသႃႇ တင်းမူတ်းတင်းသဵင်ႈၼႆႉ ဢရသႃႇတြႃးၼႃႇ မၼ်းၶႅမ်ႉပေႃးၵႃႈႁိုဝ် ဢၼ်ဝႃႈၼႆႉ ႁဝ်းၵိူတ်ႇမႃးၼႂ်းၸူဝ်ႈၽဝၸႃႇတၢၼ်ႇၼႆႉ ပေႃးႁဝ်းလႆႈၸိမ်းတူၺ်းၼႆႉၼႆႉ ဢမ်ႇမီးဢၼ်လႂ်တႃႇတေတႅၵ်ႈလႆႈ။ ဢရသႃႇမၼ်းၶႅမ်ႉၵၼ်ၼၼ်ႉ ၶိုဝ်းႁဝ်းပဵၼ်ၶုၼ်ၸၵ်ႉၵဝလ ၸၵ်ႉၵဝတီႇၼႆႉ ပဵၼ်ၶုၼ်ၸၵ်ႉၵဝတီႇၼႆႉ ပဵၼ်ၶုၼ်ဢုပ်ႉၵုၼ်တင်းမူတ်းတင်းသဵင်ႈၼႆႉ ပဵၼ်ၶုၼ်ၽီဢုပ်ႉၼႂ်းမိူင်းၽီမိူင်းမူတ်းၼႆႉ ပဵၼ်ၶုၼ်သၢင်ဢုပ်ႉၼႂ်းမိူင်းသၢင်မိူင်းၽီ ၼႂ်း 31 ၶူင်းၼႆႉ ႁဝ်းပဵၼ်ၶုၼ်ဢုပ်ႉသဵင်ႈသဵင်ႈၼႆႉ ၼႆၵေႃႈ ဢရသႃႇမၼ်းၼႆႉ ပႆႇၶႅမ်ႉတၢၼ်ႇၼၼ်ႉႁဝ်း လႆႈတတ်းပႅတ်ႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇ တူၵ်းၶၢတ်ႇၵႂႃႇၼၼ်ႉ ႁွင်ႉဝႃႈ ၶၢမ်ႈပူၼ်ႉၵႃႇမေႃးၶၼႃႇ မၼ်းၶိုၵ်ႉတွၼ်းၼႃႇ။ ဢပႄႇသီႇပုမ်ႇမိ ပိၵ်ႉပႅတ်ႈယဝ်ႉၼႃႇ။ ၵူၼ်းႁဝ်းၼႆႉ ပေႃးမၼ်းပိၵ်ႉလႆႈၸိူင်ႉၼၼ်ၼႆႉ မၼ်းတေပဵၼ်ႁိုဝ်ႁူႉ။ ဢၼ်ၶိုၼ်ႈၼႆႉ မၼ်းယၢပ်ႇလူး၊ ဢၼ်လူင်းမၼ်းဝႆးၼႃႇ။ ဢၼ်ၵႃႈၼႆႉ မၼ်းၼမ်လူး၊ ဢၼ်ၵႆႉၼႆႉ မၼ်းၵႄႇၼႃႇ။ မၼ်းပဵၼ်ၸိူင်ႉၼၼ်ၵႃႈ ႁဝ်းဝႃႈ။ ပေႃးႁဝ်းၵႆႉၽိုၵ်းႁၼ်ၸဵပ်း ႁၼ်တုၵ်ႉၶ လိၵ်ႈလိၵ်ႈ ႁဝ်းဢမ်ႇၵူဝ် ၵွပ်ႈပိူဝ်ႈထမ်ႇမတႃႇၶွင်ၵူၼ်းလေႃးၵၼႆႉ မၼ်းၵူဝ်တုၵ်ႉၶ ၵူဝ်ၸဵပ်း။ မၼ်းၼင်ႈတြႃးႁဝ်းၼၼ်ႉၼႃႇၵေႃႈ မၼ်းၵေႃႈ ဢမ်ႇႁတ်းႁဵတ်းတီႈတႄႉလူး မၼ်းၵေႃႈ ၸၢင်ႈတိုဝ်းၵမ်မႃးၼႆႉ မၢင်ၽဝ်ႇ ပေႃးႁဵတ်းမႃးပဵၼ် 10 ပဵၼ် 20 ပီၵေႃႈမီးဢႃႈ၊ ပဵၼ် 20 30 ပီ။ ၵေႃႈၼႆ ပေႃးမႃးၼင်ႈတြႃး တီႈဢၼတ်ႉတၼႆၼၼ်ႉ ဢလူဝ်ႇ 2 ၸူဝ်ႈမူင်းဝႃႈ ၶၢမ်ႇလႆႈ ၶၢမ်ႇလႆႈ။ မၼ်းတၢၼ်ႇၼၼ်ႉၵႃႈ တီႈလႂ်ၵမ်းလဵဝ်ၵေႃႈ ဢမ်ႇၸႂ်ႈၼိပ်ႉပၢၼ်ႇ မၼ်းဝႃႈၼၼ်ၼႃႇ။ ၵမ်ႈၼမ် မၼ်းပဵၼ်ၸိူင်ႉၼၼ်ၼႃႇ။ ပိူၼ်ႈၶႂ်ႈၼင်ႈမူၼ်ႈၼင်ႈပျေႃႇ ၼင်ႈဢဝ်ၸိုဝ်ႈဢဝ်သဵင် ဢဝ်ၼႃႈဢဝ်တႃၵၼ်ၼႃႇ။ ဢေႃႈ ၵဝ်ၵေႃႈပဵၼ်ၵူၼ်းၼင်ႈတြႃးၵေႃႉၼိုင်ႈ မၼ်းၶႂ်ႈဝႃႈၸိူင်ႉၼၼ်ၼႆႉ။ ၼိုင်ႈ ၵွပ်ႈပိူဝ်ႈသင် ၵွပ်ႈပိူဝ်ႈတႆးၵေႃႉၸူၼ်းၼႆႉ တီႈလႂ်မၼ်းယႃႇလႆႈ ပိူၼ်ႈၼင်ႈၵေႃႈ ၵဝ်ၵေႃႈထဝ်ႈမႃးယဝ်ႉဢႃႈ။ ၵွပ်ႈပိူဝ်ႈတႆးၵေႃႉၸူၼ်းၼႆႉ တီႈၵေႃႈမိူဝ်းၵေႃႈဢမ်ႇလႆႈ။ သွင်မႃးၼႆႉ ထဝ်ႈမႃးဝႃႈသမ်ႉ ႁဵတ်းၵေႃႈဢမ်ႇလႆႈ။ ထဝ်ႈတႄႉတႄႉၵေႃႈ ဢမ်ႇၸႂ်ႈၼႃႇ၊ ထဝ်ႈတၢၼ်ႇတၢၼ်ႇ ဢမ်ႇႁဵတ်းၵေႃႈဢမ်ႇလႆႈ။ ဢမ်ႇၸၢင်ႈလႆႈႁဵတ်းၵႂႃႇ။ ဢၼ်ဝႃႈၵမ်ႈၼမ် မၼ်းၶႂ်ႈလႆႈတႄႉတႄႉ ၶႂ်ႈႁဵတ်းတႄႉတႄႉၼႆႉ မၼ်းဢမ်ႇမီး။ ပေႃးမီးလွင်ႈတၢင်းဝႃႈ တေလႆႈယူႇၵႃႈတီႈ ႁဵတ်းတႄႉတႄႉ ၶႂ်ႈပူၼ်ႉၼႃႇ တၢင်းတုၵ်ႉၶပၢၼ်ၸႂ်ၼႆႉ ဢၼ်ၼၼ်ႉတႄႉ မၼ်းလီမီးလီပဵၼ်ၼႃႇ ၼမ်ၵႃႈလီၶႃႈၼၼ်ႉ။ ၵူၺ်းၵႃႈ မဵဝ်းၼၼ်ႉၼႆႉ မၼ်းမီးၵႄႇ၊ မဵဝ်းဢၼ်ၶႂ်ႈလႆႈသရေႇၼႆႉ မီးၼမ်၊ ၼႆႉ မဵဝ်းၶႂ်ႈလႆႈဢၼ်တႄႉၼႆႉ မီးၵႄႇ။ ၸင်ႇဝႃႈ ႁဵတ်းၵၢၼ်တြႃးၼႆႉ ပေႃးတေႁဵတ်းလေႃႉလေႃႉလႄႈလႄႈ မၼ်းဢမ်ႇလႆႈ၊ တေလႆႈႁဵတ်းတႄႉတႄႉၼၼ်ႉၼႃႇ ၸင်ႇတေလႆႈ။ ဢၼ်ၼႆႉၵေႃႈ ဢဝ်ပဵၼ်ႁႅင်းတူဝ်ႁႅင်းၸႂ်ႁဝ်း။ ၵၢၼ်ႁဵတ်းတြႃးၼႆႉ တေလႆႈႁဵတ်းတႄႉတႄႉၼၼ်ႉၼႃႇ။ ႁဵတ်းၼမ်လႆႈၵေႃႈ လီၶႃႈၼၼ်ႉ သႃႇထုၸွမ်း ၵေႃႉလႂ်ၵေႃႉၼၼ်ႉၼႃႇ ၵေႃႉလႂ်ႁဵတ်းၵေႃႈ ႁဵတ်းၼမ်ၵေႃႈ ႁဵတ်းလႆႈႁိုင်ၵေႃႈႁိုဝ် ၵတ်ႉၶႅၼ်ႇၵေႃႈႁိုဝ်ၼႆၵေႃႈ ဢၼ်ၼၼ်ႉၵေႃႈ မၼ်းပဵၼ်ပုၼ်ႈတႃႇတူဝ်ႁဝ်း တူဝ်ၽႂ်တူဝ်မၼ်း။ ပေႃးမီးလွင်ႈတၢင်းယိူၼ်ႉလႆႈၼမ်ၵႃႈႁိုဝ်ၼႆၵေႃႈ ႁဝ်းတေလႆႈႁပ်ႉဝႆႉ ၽွၼ်းဢၵျူဝ်း တီႈဢၼ်ႁဝ်းလႆႈယိူၼ်ႉလႆႈၵၼ်ၼၼ်ႉ။ ထိုင်ဝၼ်းၼိုင်ႈ ၸဝ်ႉၸဝ်ႉမႃးၼႆႉ မၼ်းမႃးယဝ်ႉၼႆၵေႃႈ ႁဝ်းတေမေႃပွႆႇမေႃၽႃႇ မေႃၸုၼ်ႉလႆႈတႄႉတႄႉၼႆၵေႃႈ မၼ်းတေႁွတ်ႈတႄႉဢႃႈ။ ၼႃႇ ပေႃးၵုမ်ႇၵႃႈၵူဝ်တိၵ်းတိၵ်း ၸဵပ်းၼႆႉ ၵုမ်ႇၵႃႈတိတ်းယူႇဢၼ်ပဵၼ်မူၼ်ႈတိၵ်းတိၵ်းၼႆႉ မၼ်းၵေႃႈထမ်ႇမတႃႇ မိူၼ်ၵူၼ်းလေႃးၵႃႉၼႆႉ မၼ်းၵေႃႈဢမ်ႇပိူင်ႈသင်ၵပ်းၵူၼ်းႁဵတ်းတြႃး။ ၵူၼ်းႁဝ်းပေႃးပဵၼ်ၵူၼ်းႁဵတ်းတြႃးၼႆၵေႃႈ ၶိုဝ်းႁဝ်းပေႃးယိူၼ်ႉလႆႈ ဢၼ်မဵဝ်းပိူၼ်ႈၵူဝ် ႁဝ်းဢမ်ႇလူဝ်ႇၵူဝ်၊ ဢၼ်မဵဝ်းပိူၼ်ႈတိတ်း ႁဝ်းယႃႇပေတိတ်း။ ၸင်ႇဝႃႈ ယူႇၵပ်းတုၵ်ႉၶ ဢမ်ႇၵူဝ်တုၵ်ႉၶ၊ ယူႇၵပ်းသုၶ ဢမ်ႇတိတ်းသုၶ၊ မိူၼ်ၼင်ႇၼမ်ႉလႄႈၼမ်ႉမၼ်း ယူႇၸွမ်းၵၼ်ၵေႃႈ ဢမ်ႇတိတ်းၵၼ်။ ၵၢၼ်ႁဝ်းမႃးၽိုၵ်းၸိူင်ႉၼႆ ပဵၼ်ၸိူင်ႉၼႆဢႃႈ။ ၸႂ်ႁဝ်းၵေႃႈဢူၼ်ႈဢွၼ်ႇ၊ လေႃးၽႁဝ်းၵေႃႈၵေႇ၊ တေႃးသႁဝ်းၵေႃႈၵေႇ၊ လေႃးၽ တေႃးသ မေႃးႁ မႃႇၼ တိတ်ႉထိ တီႈႁဝ်းမီးဝႆႉၼၼ်ႉ ႁူႉၸၵ်းမေႃပွႆႇ မေႃၽႃႇ မေႃဝၢင်း မႃးထတ်းတူၺ်းၼႆႉ ဢေႃႈ လေႃးၽ ၶႂ်ႈလႆႈၶႂ်ႈပဵၼ်ၼႆႉၵေႃႈ ၵေႇမႃးယဝ်ႉ။ တေႃးသ ဢၼ်တီႈၶီၸႂ်လမ် ၶႂ်ႈၸႂ်ၵမ်ၼႆႉၵေႃႈ ၵေႇမႃးယဝ်ႉ။ လွင်ႈမေႃးႁ မႃႇၼ တိတ်ႉထိၼႆႉၵေႃႈ ဢေႃႈ ဢၼ်လႂ်ၵေႃႈ ႁူႉဝႃႈမၼ်းယွမ်းမႃးယဝ်ႉၼႆ။ တႄႇပေႃးတေဝႃႈတႄႉၼႆႉ ႁဝ်းတႅတ်ႈတူၺ်းၸိူင်ႉၼၼ်ၼႆၵေႃႈ ႁဝ်းၵေႃႈပေႃးႁူႉ ၸႂ်ႁဝ်းပဵၼ်ၸိူင်ႉႁိုဝ်၊ မၼ်းလီလိူဝ်သေႁႃႉ၊ မၼ်းၼႃႇလိူဝ်ၵဝ်ႇႁႃႉ၊ မၼ်းလီလိူဝ်ၵဝ်ႇႁႃႉ၊ မၼ်းတိုၵ်ႉမိူၼ်ၵဝ်ႇႁႃႉၼႆ ႁဝ်းသမ်ႉၶိုၼ်းတူၺ်းတူဝ်တူၺ်းၸႂ်ႁဝ်း ႁူႉလီလီဢႃႈ။ တႄႇပေႃးဝႃႈမၼ်းယွမ်းမႃးလိူဝ်ၵဝ်ႇၼႆ ပွင်ႇဝႃႈ သဵၼ်ႈတၢင်းႁဝ်းၼႆႉ မၼ်းၶႂ်ႈမၢၼ်ႇဢႃႈ။ ၵူၺ်းၵႃႈ မၼ်းမႃးၶၢၼ်ႉလႆႈ မိူဝ်ႈၽုၵ်ႈတေလႆႈၼႆႉ မိူဝ်ႈႁိုဝ်းတေလႆႈၼႆႉ မိူဝ်ႈၽုၵ်ႈတေထိုင်ၼႆႉ မိူဝ်ႈႁိုဝ်းတေထိုင်ၼႆႉ ၼႆႉ မၼ်းဝႃႈလႆႈ ပေႃးႁဵတ်းၵႂႃႇ ဢမ်ႇၽၢၼ်ႇပႅတ်ႈ ဝႆႉၸႂ်မိူၼ်ၼင်ႇႁဝ်း ၵိၼ်ၶဝ်ႈၵိၼ်ၵူႈဝၼ်းၼေႃႈ၊ ဢၼ်လဵင်ႉသူပ်းလဵင်ႉတူဝ်ၼၼ်ႉ လဵင်ႉၵူႈဝၼ်း။ ၸႂ်ၼႆႉၵေႃႈ သမ်ႉလူဝ်ႇလဵင်ႉပၼ်မၼ်းၵူႈဝၼ်းၼင်ႇၵဝ်ႇ။ ၶႅၼ်းလီလဵင်ႉလိူဝ် ၼမ်လိူဝ်သေ ဢၼ်ႁဝ်းလဵင်ႉသူပ်းလဵင်ႉတူဝ်ႁဝ်းၼင်ႇၵဝ်ႇ။ ၵူၺ်းၵႃႈ ယႃႇပေမၼ်းၶၢတ်ႇၼၼ်ႉၼႃႇ။ ပေႃးလဵင်ႉပၼ်ယူႇၵူႈဝၼ်းဝၼ်း ဝၼ်းၼိုင်ႈၸဝ်ႉၸဝ်ႉဢိမ်ႇ ၸႂ်မၼ်းၵေႃႈတဵမ်မႃးၼင်ႇၵဝ်ႇ။ ပေႃးမၼ်းတဵမ်မႃးၼႆၵေႃႈ မၼ်းၵေႃႈႁူႉမႃးၼင်ႇၵဝ်ႇ။ တႄႇပေႃးႁဵတ်းၸိူင်ႉၼႆ တီႈတီႈၼႆႉ တေႃႇၸူဝ်ႈသုတ်းပၢၼ်ၼႆႉ ႁဝ်းၵိူတ်ႇမႃးပဵၼ်ၵူၼ်းၵေႃႈ ႁဝ်းဢမ်ႇသုမ်းဢႃႈ ၸၢတ်ႈၵူၼ်းၼႆႉ မီးၵႃႈမီးၶၼ်ဢႃႈ။ ယူႇဝၼ်းလႂ် မီးယူႇဝၼ်းၵေႃႈ မီးၵႃႈၶၼ်ဝၼ်းဢႃႈ။ မၼ်းၼၵ်းၽႅၼ်ႇလိၼ်မိူင်း ၵူၼ်းယူႇ မီးၵႃႈမီးၶၼ် ၵၢၼ်လီၵုသူဝ်ႇတၢင်းမျၢတ်ႈ ၵၢၼ်တြႃးၵေႃႈ ဢမ်ႇၶႂ်ႈႁဵတ်း။ ပွင်ႇဝႃႈ ၼၵ်းလိၼ်ဝၢၼ်ႈလိၼ်မိူင်းဢႃႈ၊ ယူႇလိၼ်မိူင်းၵေႃႈ ၼၵ်းလိၼ်မိူင်းဢႃႈ၊ ယူႇဝၢၼ်ႈၼၵ်းဝၢၼ်ႈဢႃႈ၊ ယူႇဝတ်ႉသမ်ႉၼၵ်းဝတ်ႉဝႃႈ၊ ယူႇႁိူၼ်းလႂ်ၵေႃႈ ၼၵ်းႁိူၼ်းၼၼ်ႉဝႃႈ။ လိၼ်ပေႃးၶႂ်ႈလူမ်ႇဢႃႈ တင်းၼၵ်းမၼ်းဢႃႈ။ မၼ်းပဵၼ်ၸိူင်ႉၼၼ်ၼႃႇ ႁဝ်းဝႃႈ။ ၵေႃႈ ပေႃးႁဵတ်းလွင်ႈတၢင်းလီၼႆ ယူႇလႂ်ၵေႃႈ မၼ်းၼၵ်း၊ ယူႇလႂ်ၵေႃႈ မၼ်းပဵၼ်ၽွၼ်းလီတီႈၼၼ်ႈ။ ၵွပ်ႈပိူဝ်ႈၼၼ်ၼႆ ဢဝ်ယၢမ်းတီႈႁဝ်းဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႆး ယႃႇပေဝႃႈထိူင်း ဢၼ်ႁဝ်းႁၼ် ႁဝ်းဝူၼ်ႉ ဝူၼ်ႉႁၼ်ၼၼ်ႉ ႁိုင် ပဵင်းပဵင်းၵၼ် ဝူၼ်ႉတေႃႇထိုင်ၸဵပ်းမၼ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတၼႆၼႃႇ။ သႃႇထု သႃႇထု သႃႇထု။